ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ ဢရိယပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယသင်ႇၶႃႇၸဝ်ႈႁဝ်းဢေႃႈ။ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၺ်ႇၺႃႇၵေႃးပၼ်ႇတေႃး ဢရိယၽႄႇၸၵ်ႉၶုၸဝ်ႈၸဝ်ႈၵွၼ်ႇ။ ဢရိယၸၵ်ႉၶုၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်ႇတရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ႈၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ မိူၼ်ၼင်ႇ ဢွင်ႈတီႈ တီႈဢၼ်ႁဝ်းႁႃး တေလႆႈဢွၼ်ၵၼ် ယၢင်ႈၶဝ်ႈၸူးၼိပ်ႉပၢၼ်ႇ ပိူၼ်ႈႁွင်ႉဝႃႈ ဝတ်ႉ ဝတ်ႉၼၼ်ႉ ဝိႁႃႇၼ ဝတ်ႉထ ၼႆႉ ၵႂၢမ်းပႃႇလိ ဝတ်ႉသတိတိ ဢေႇတေၼတိ ဝတ်ႉတေႃး။ ဝတ်ႉဢၼ်ဝႃႈၼၼ်ႉ မၼ်းပဵၼ်တီႈဢွင်ႈတီႈ တႃႇတေႁဵတ်းႁႂ်ႈႁဝ်းဢွၵ်ႇပူၼ်ႉမူၼ်ႉလွတ်ႈ ၼႂ်းသင်ႇသႃႇရဝတ်ႉတုၵ်ႉၶၶၢၼ်ၸႂ် ဢၼ်ၼႆႉႁွင်ႉဝႃႈ ဝတ်ႉ ဝတ်ႉသတိတိ ဢေႇတေၼတိ ဝတ်ႉတေႃး ၼႆႉ ပဵၼ်တႃႇတေဢွၵ်ႇပူၼ်ႉမူၼ်ႉလွတ်ႈ ၼႂ်းၶွၵ်ႈတၢႆၶွၵ်ႈၵိူတ်ႇ ၼႆႉႁွင်ႉဝႃႈ ဝတ်ႉ။ ႁူင်းထမ်းတီႈၼႆႈၵေႃႈ ပဵၼ်ႁူင်းတႃႇတေ ပဵၼ်ထမ်ႇမယုင်ႇ ပဵၼ်ႁူင်းၼၼ်ႉၼႃႇ ႁူင်းထမ်းၼႆႉ ပေႃးပွင်ႇၵႂၢမ်းတႆးၼႆႉ ထမ်ႇမယုင်ႇၼႆႉ ပဵၼ် ယုင်ႇၼႆႉပဵၼ်ႁူင်း ထမ်ႇၼႆႉပဵၼ် ႁူင်းထမ်းၼႆႉၼႃႇ ႁူင်းတြႃးၼႆႉၼႃႇ ႁူင်းဢၼ်ႁဝ်းတေလႆႈထွမ်ႇတြႃး တေလႆႈယိၼ်းတြႃး ယဝ်ႉၵေႃႈ တေလႆႈဢဝ်ထွမ်ႇ ပေႃးဢမ်ႇႁူႉၵေႃႈထၢမ် ၼၼ်ႉၼႃႇ။ ပေႃးထၢမ်ယဝ်ႉၼႆၵေႃႈ လူဝ်ႇသွၼ် လူဝ်ႇႁဵၼ်းဢဝ်၊ ပေႃးႁဵၼ်းဢဝ်ယဝ်ႉၼႆၵေႃႈ တေလႆႈထွမ်ႇႁႂ်ႈၶဝ်ႈၸႂ်လီလီ ယဝ်ႉၵေႃႈ ဢဝ်တီႈမၼ်းယမ်ယမ် ယဝ်ႉၵေႃႈ ႁႂ်ႈပွင်ႇၸႂ်ငၢႆႈငၢႆႈ ယဝ်ႉၵေႃႈ ၵျၢင်ႉၵမ်တႄႉတႄႉၼၼ်ႉၼႃႇ ႁႂ်ႈလႆႈမီး ယေႃးၼိသေႃးမၼသိၵႃႇရ ပွင်ႇၸႂ်ၶေႃထမ်းတြႃးၼၼ်ႉၼႃႇ။ ၵွပ်ႈပိူဝ်ႈတြႃးၼႆႉ ပေႃးႁဝ်းမေႃဢဝ်ၶဝ်ႈဢူၵ်းၶဝ်ႈၸႂ်ၼႆၵေႃႈ လႆႈဝႃႈမၼ်းပဵၼ်ယႃႈယႃ တႃႇတေၽင်ဝႆႉၼႂ်းမၢၵ်ႇႁူဝ်ၸႂ်ႁဝ်းၵူႈၵေႃႉ။ ၸင်ႇဝႃႈ ႁဝ်းလႆႈမႃးထွမ်ႇယိၼ်းထမ်းတြႃး ၵေႃႈပဵၼ်ႁႅင်းၸႂ်ႁဝ်းပိူင်ၼိုင်ႈ ပဵၼ်ႁႅင်းတႃႇႁဝ်းတေယၢင်ႈၵႂႃႇငၢႆႈငၢႆႈလူမ်လူမ် ဢၼ်လႂ်ၵေႃႈ မၼ်းလႆႈမႃးဢၼ်ငၢႆႈငၢႆႈၼင်ႇၵဝ်ႇ။ ယၢင်ႇၵေႃႈ ပေႃးႁဝ်းဢမ်ႇထွမ်ႇ ဢမ်ႇႁဵၼ်း ဢမ်ႇႁူႉဢဝ်ၼႆၵေႃႈ ႁဝ်းၵေႃႈတေဢမ်ႇမီးလွင်ႈတၢင်းပႁုသုတ။ ၸင်ႇဝႃႈ မၼ်းပဵၼ်သုတမယၺၢၼ်ႇဢၼ်ၼိုင်ႈ ဢၼ်ႁဝ်းလႆႈထွမ်ႇလႆႈယိၼ်းၼႆႉ။ ပေႃးႁဝ်းဢမ်ႇမီးလွင်ႈတၢင်းသုတမယၺၢၼ်ႇ ႁွင်ႉဝႃႈပဵၼ်ပရိယတ်ႉတိၼႆၵေႃႈဝႃႈ ပဵၼ်ၶၼ်ႇထထုရၼႆၵေႃႈဝႃႈ ပဵၼ်သုတမၺၢၼ်ႇၼႆၵေႃႈဝႃႈ ပေႃးႁဝ်းလႆႈထွမ်ႇလႆႈယိၼ်းယဝ်ႉၼႆၵေႃႈ ႁဝ်းၵေႃႈတေလႆႈၼင်ႈလပ်းတႃၽႃႇဝၼႃႇ တိုၼ်းထွမ်ႇမႃးလႄႈ တိုၼ်းဝူၼ်ႉထတ်းသၢင်တူၺ်း တီႈသဵတ်ႈၸႃႇတြႃး တီႈဢၼ်မၼ်းၵိူတ်ႇၶိုၼ်ႈယူႇတီႈတူဝ်တီႈၸႂ် တီႈဢၼ်မၼ်းၵိူတ်ႇၶိုၼ်ႈတီႈရုပ်ႈၼၢမ်ႇၶၼ်ႇထႃႇၶွင်ႁဝ်းၼႆႉ။ ၸင်ႇဝႃႈ ဢၼ်ႁဝ်းၼင်ႈလပ်းတႃႁႃယူႇၼႆႉ ႁွင်ႉပဵၼ်ၽႃႇဝၼႃႇမယၺၢၼ်ႇ ၵေႃႈၸႂ်ႈ၊ ၼၼ်ႉၵေႃႈပဵၼ်ၽႃႇဝၼႃႇၵိတ်ႉၸႃႉၼႆၵေႃႈၸႂ်ႈ၊ ၵၢၼ်တႃႇတေၼင်ႈလပ်းတႃၽႃႇဝၼႃႇ ယၵ်ႉတူၺ်းၼၼ်ႉ။ ၵွပ်ႈပိူဝ်ႈ ပေႃးႁဝ်းမိုၼ်းတႃၼႆၼႆႉ ႁူၵေႃႈလူဝ်ႇထွမ်ႇ တႃၵေႃႈလူဝ်ႇတူၺ်းၼၼ်ႉၼႃႇ ဢႃႇယုင်ႇမၼ်းၼမ်။ ၵွပ်ႈၼၼ် ႁဵတ်းၵၢၼ်တြႃးၼႆႉ မၼ်းလူဝ်ႇလႆႈၼင်ႈလပ်းတႃ လႆႈယၵ်ႉတူၺ်း ၸႂ်ဢၼ်ၼိုင်ႈဢၼ်လဵဝ် ၸႂ်ဢၼ်ႁပ်ႉႁူႉၼၼ်ႉ။ ၵွပ်ႈပိူဝ်ႈ ၵူႈသၢမ်သႅၼ်းပိူင်ၼႆႉ မၼ်းပေႃႇမႃးတၢင်းႁူၵေႃႈယဝ်ႉ ပေႃႇမႃးတၢင်းတႃၵေႃႈယဝ်ႉ ပေႃႇမႃးတၢင်းႁူးလင်ၵေႃႈယဝ်ႉ ပေႃႇမႃးတၢင်းသူပ်းတၢင်းလိၼ်ႉ ပေႃႇမႃးတၢင်းလွင်ႈတၢင်းတုမ်ႉတိူဝ်ႉၼႆၵေႃႈ ဢၼ်ႁူႉၸၵ်းလီလႄႈၸႃႉၼႆႉ မၼ်းမီးတီႈၸႂ်တူဝ်ၼႆႉ။ ႁွင်ႉဝႃႈ မၼေႃးဝိၺၢၼ်ႇ ၸႂ်ဢၼ်ႁပ်ႉႁူႉၼႆႉ လႆႈဝႃႈမၼ်းပဵၼ်ၶေႃႈဢၼ်လမ်ႇလွင်ႈလိူဝ်ပိူၼ်ႈသဵင်ႈသဵင်ႈ။ ၵွပ်ႈပိူဝ်ႈဝႃႈမၼ်းပဵၼ်ၼႃႇမထမ်း တီႈဢၼ်မၼ်းၼင်ႈယူႇၼႆႉ မၼ်းပဵၼ်ရူႇပထမ်းၼၼ်ႉ။ ၵွပ်ႈပိူဝ်ႈၼၼ် လွင်ႈဢၼ်ႁဝ်းလႆႈထွမ်ႇလႆႈယိၼ်းၼႆႉ လႆႈဝႃႈမၼ်းပဵၼ်ၶေႃႈဢၼ်လမ်ႇလွင်ႈတႄႉတႄႉၼၼ်ႉၼၼ်ႉ။ ပေႃးႁဝ်းလႆႈထွမ်ႇလႆႈယိၼ်းယဝ်ႉၼႆၵေႃႈ ၼင်ႈၵျၢင်ႉတိုဝ်းၵမ်ၵေႃႈ ပဵၼ်ၽႃႇဝၼႃႇၵိတ်ႉၸႃႉ ပဵၼ်ၽႃႇဝၼႃႇမယၺၢၼ်ႇၼႆၵေႃႈဝႃႈ။ ပေႃးဝႃႈၼင်ႈလပ်းတႃၽႃႇဝၼႃႇၵိတ်ႉၸႃႉယဝ်ႉၼႆၵေႃႈ တေလႆႈႁဵတ်းဢဝ်ဝိပသ်သၼႃႇထုရ တေလႆႈဢဝ်ၺၢၼ်ႇပိင်ႇၺႃႇ ဢွၼ်ႁူဝ်ထူဝ်းၼႃႈလႄႈ ၸႂ်ႉတိုဝ်းၵမ်ၵႂႃႇ။ ၺၢၼ်ႇပိင်ႇၺႃႇ ဢွၼ်ႁူဝ်ထူဝ်းၼႃႈၼႆႉ ပဵၼ်သင်လႃႇ၊ ပဵၼ်သမ်ႇမႃႇတိတ်ႉထိလႄႈ သမ်ႇမႃႇသင်ႇၵပ်ႉပ တူဝ်ၼႆႉ။ ၼၼ်ႉၵေႃႈပဵၼ် တသ်ႉသၼၵိတ်ႉၸႃႉ သၢဝ်ႁႃႁဵတ်ႇႁၢၵ်ႈငဝ်ႈဢၵျွင်း တုၵ်ႉၶတင်းသဵင်ႈ ဢၼ်ႁဝ်းပဵၼ်ယူႇမီးယူႇၼႆႉ ပွင်ႇဝႃႈႁဝ်းလႆႈႁွင်းႁပ်ႉ လႆႈထူပ်းၺႃး လွင်ႈတၢင်းတုၵ်ႉၶၶၢၼ်ၸႂ် တုၵ်ႉၶတူဝ်လႄႈသင် တုၵ်ႉၶၸႂ်လႄႈသင် တုၵ်ႉၶဢၼ်ယူႇၸွမ်းႁိမ်းႁွမ်းႁဝ်းၼၼ်ႉလႄႈသင် တုၵ်ႉၶလႆႈယူႇၸမ်ႁိမ်းႁွမ်း တုၵ်ႉၶ လွင်ႈဝၢၼ်ႈလွင်ႈမိူင်း လွင်ႈၸဝ်ႈလွင်ႈၶုၼ် လွင်ႈႁဵတ်းႁၢင်ႈသၢင်ႈပွင် လွင်ႈလဵင်ႉတွင်ႉလဵင်ႉသူပ်း တုၵ်ႉၶလွင်ႈၶၼ်ႇထႃႇႁႃႈပိူင်ၸိူဝ်းၼႆႉ လႆႈဝႃႈႁဝ်းၵိူတ်ႇမႃး ႁဝ်းထူပ်းၺႃးမႃးၼမ်ၼႃႇယဝ်ႉ လွင်ႈတၢင်းတုၵ်ႉၶၶၢၼ်ၸႂ်ၼႆႉ။ ပေႃးႁဝ်းသမ်ႉဢမ်ႇႁူႉၸၵ်းမေႃဢိမ်ႇမေႃဝိူဝ်ႇမေႃၸၢၼ်ႈ ယင်းၶႂ်ႈတုၵ်ႉၶယူႇၼႆၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်၊ မၼ်းဢမ်ႇမီးယႃၵႄႈမၼ်းၼႃႇ။ ၵွပ်ႈပိူဝ်ႈၼၼ်ၼႆ ဢၼ်ႁဝ်းလႆႈထွမ်ႇလႆႈယိၼ်း ဢၼ်ႁဝ်းလႆႈထူပ်းမႃး လွင်ႈတၢင်းလင်ပူၼ်ႉမႃး တေႃႇထိုင်ႁွတ်ႈမိူဝ်ႈလဵဝ်ၼႆႉ ပေႃးမႃးဝူၼ်ႉထတ်းသၢင်တူၺ်းၼႆ တင်ႈတႄႇဢၼ်ႁဝ်းႁူႉၵႂၢမ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ တၢင်းလင်ပူၼ်ႉမႃးၼႆႉ ၵမ်ႈၼမ်ၼႆႉ မၼ်းတေပဵၼ်တၢင်းတုၵ်ႉၶၵမ်ႈၼမ် ဢၼ်ႁဝ်းဢဝ်မႃးဝူၼ်ႉယူႇ ဢဝ်မႃးၸဵၼ်းၸႃးယူႇ ဢဝ်မႃးထၢင်ႇ ဢေႃႈ သေတႃႉ ၵဝ်ဢမ်ႇႁဵတ်းဢႃႈ၊ သေတႃႉ ၵဝ်ဢမ်ႇၵႂႃႇ၊ သေတႃႉ ၵဝ်ဢမ်ႇဢဝ်ဢႃႈ။ ၵွပ်ႈပိူဝ်ႈၵဝ်ဢဝ်ၵဝ်ၵႂႃႇ ၵဝ်ႁဵတ်းၵဝ်ပဵၼ်ဢဝ် ၵဝ်ၵေႃႈတုၵ်ႉၶယူႇထိုင်မိူဝ်ႈလဵဝ်ၼႆႉယဝ်ႉၼႆ။ ၵွပ်ႈပိူဝ်ႈႁဝ်းၵုမ်ႇၵႂႃႇဢဝ်လွင်ႈတၢင်းလင် ဢတိတ်ႉၵႃႇလပူၼ်ႉမႃးၼၼ်ႉ မႃးၼိပ်ႇၸၢၵ်ႈႁဝ်း မႃးဝူၼ်ႉႁႂ်ႈႁဝ်းၸႂ်တူၵ်း ဝူၼ်ႉႁႂ်ႈႁဝ်းၸႂ်ဢမ်ႇလီယွၼ်ႉမၼ်း။ ၵွပ်ႈၼၼ်လႄႈ ပေႃးႁဝ်းပဵၼ်ၵူၼ်းပုတ်ႉထသႃႇသၼႃႇဢၼ်ၸႅတ်ႈၼႆၵေႃႈ ႁဝ်းလူဝ်ႇထွမ်ႇၾင်းဢဝ်ၶေႃႈသင်ႇၵႂၢမ်းသွၼ်ၽြႃး။ မၼ်းယၢမ်ႈမီးမႃးပွၵ်ႈၼိုင်ႈ မိူဝ်ႈၸဝ်ႈဢႃႇၼၼ်ႇတႃႇ လႆႈဝႆႈသႃတွင်ႈထၢမ်ၽြႃးပဵၼ်ၸဝ်ႈဝႃႈ ဢေႃႈ ဝႆႈသႃထိုင်မုၼ်ၶမ်းၽြႃးပဵၼ်ၸဝ်ႈၶႃႈ။ ၵူၼ်းႁဝ်းၼႆႉၼႆ ႁူႉယူႇၵူၺ်းၶႃႈ မၼ်းတေလႆႈထဝ်ႈ လႆႈပဵၼ် လႆႈတၢႆ။ ၵူၺ်းၵႃႈ ၼင်ႇႁိုဝ်လႄႈ မၼ်းတေလႆႈထဝ်ႈတၢမ်ထဝ်ႈ ပဵၼ်တၢမ်ပဵၼ် တၢႆတၢမ်တၢႆၼၼ်ႉ ႁဝ်းဝႃႈထဝ်ႈၵေႃႈ ႁိုဝ်လႆႈမေႃထဝ်ႈၼၼ်ႉၼႃႇၼေႃႈ။ ဢထိပ်ႉပႄႇမၼ်းပဵၼ်ၸိူင်ႉၼၼ်ၵႃႈ။ ပဵၼ်ၵေႃႈ လူဝ်ႇမေႃပဵၼ်ၼၼ်ႉၼႃႇ၊ တၢႆၵေႃႈ လူဝ်ႇမေႃတၢႆၼၼ်ႉၼႃႇ။ မၢင်ပွၵ်ႈၼႆႉ ဢမ်ႇတၼ်းထဝ်ႈၼႆၵေႃႈ ပေႃးလိူဝ်ၵူၼ်းထဝ်ႈဢဝ်လူး။ တီႈတႄႉတႄႉ မၼ်းလူဝ်ႇထဝ်ႈမႃးၵွႆႈပဵၼ်ၼႃႇၼေႃႈ။ ဢမ်ႇပႆႇထဝ်ႈတိူဝ်ႉၼႆၼႆႉ ၵမ်းပေႃးပဵၼ်လႄႇၽႅတ်ႉ ၵမ်းၵေႃႈပေႃးတၢႆၽၢၵ်ႇဢႃႈ ၵမ်းၵေႃႈပေႃးပဵၼ်ၵႅၼ်ႇသိူဝ်ႇဢႃႈ ၵမ်းၵေႃႈယေႃးၵႃႇၼႆႉ ပေႃးတဵမ်ၵႂႃႇသဵင်ႈဢႃႈ ပႆႇတၼ်းထဝ်ႈလီလီငၢမ်းငၢမ်းၼႆႉ။ ယေႃးၵႃႇၼႆႉ မၼ်းထုၵ်ႇလီပဵၼ်တိူဝ်ႉၼႆၵေႃႈ သမ်ႉပဵၼ်။ တၢင်းတၢႆၼႆႉ မၼ်းယင်းပႆႇထိုင်ၶၢဝ်းယၢမ်းတၢႆၼႆၵေႃႈ သမ်ႉတၢႆၼႆၵေႃႈမီးၼႃႇ။ ၵူၼ်းႁဝ်းၼႂ်းလေႃးၵႃႉၼႆႉ ႁဝ်းၵေႃႈႁၼ်မႃးတႂ်ႈတႃၵၼ်ၵူႈၵေႃႉ။ မၢင်ၵေႃႉၼႆႉ ၵူၼ်းထဝ်ႈလၢၼ်ႉၵၼ်လိူဝ်ၵူၼ်းၼုမ်ႇၵွၼ်ႇၼႃႇ။ ပေႃးမႃးတႅၵ်ႈၼိူင်းၵေႃႈ သမ်ႉပဵၼ်ၸိူင်ႉၼၼ်တႄႉၼႃႇ။ ၵွပ်ႈပိူဝ်ႈသင်ၼႆလႄႈ ၵူၼ်းႁဝ်းၼႆႉ ႁဵတ်းသင်လႄႈ ပေႃးသင်ဝႃႈ ထဝ်ႈႁႂ်ႈမၼ်းပေႃးတၢမ်ဢသၢၵ်ႈထဝ်ႈ၊ ပဵၼ်ႁႂ်ႈပေႃးတၢမ်ဢသၢၵ်ႈပဵၼ်၊ တၢႆၼႆႁႂ်ႈပေႃးတၢမ်ဢသၢၵ်ႈတၢႆၼၼ်ႉ ၼင်ႇႁိုဝ်လႄႈ မၼ်းပေႃးတေၵိုင်ႇတၢၼ်ႇႁႂ်ႈမၼ်းပေႃးထဝ်ႈ၊ ၵိုင်ႇတၢၼ်ႇႁႂ်ႈမၼ်းပေႃးပဵၼ်၊ ၵိုင်ႇတၢၼ်ႇႁႂ်ႈမၼ်းပေႃးတၢႆ။ ၼင်ႇႁိုဝ်လႄႈ ထဝ်ႈၼႆႉ မၼ်းတေမီးဝႃႇမီးႁႅင်း လႄႈသင်၊ ၼင်ႇႁိုဝ်လႄႈ တၢင်းပဵၼ်ၼႆႉ မၼ်းတေဢမ်ႇၼမ်ၵိုၼ်းၼၼ်ႉ လႄႈသင်၊ ၼင်ႇႁိုဝ်လႄႈ ဢမ်ႇပႆႇထိုင်ၶၢဝ်းယၢမ်းတၢႆၵေႃႈ ဢမ်ႇထုၵ်ႇလီတၢႆၼၼ်ႉသင် ၼႆ ၽြႃးပဵၼ်ၸဝ်ႈ တေလႆႈႁဵတ်းၸိူင်ႉႁိုဝ်ၶႃႈ၊ မီးႁူဝ်ၶေႃႈထမ်းတြႃးဢၼ်လႂ်ၶႃႈ။ ၽြႃးပဵၼ်ၸဝ်ႈသမ်ႉတွပ်ႇဝႃႈ ဢႃႇၼၼ်ႇတႃႇ၊ သင်ဝႃႈၵူၼ်းလႂ်ၵေႃႉလႂ်ႁဵတ်းလႂ်ၼႆတႄႉၵေႃႈ ထဝ်ႈၵေႃႈမၼ်းတေထဝ်ႈတၢမ်ဢႃႇယုဢသၢၵ်ႈမၼ်းတႄႉ၊ ယူႇတၢမ်ၵၢပ်ႈမၼ်းတႄႉ။ ၵၢပ်ႈမၼ်းၼၼ်ႉဝႃႈၼၼ် မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်းၼႆႉ ဢသၢၵ်ႈမၼ်းမီးယူႇ 120 ၼႃႇ။ မၢင်ၸဝ်ႈမၢင်ပႃးၼႆႉ လႆႈဢသၢၵ်ႈပဵၼ် 140 ၵေႃႈမီး။ ဢမ်ႇပဵၼ်ယေႃးၵႃႇသင်၊ တိုၵ်ႉလၢၼ်ႇၵၼ် တိုၵ်ႉမီးဝႃႇမီးႁႅင်းဢေႃႈ။ မိူၼ်ၼင်ႇၸဝ်ႈဢႃႇၼၼ်ႇတႃႇၼႆႉၵေႃႈ 120 ၼႃႇ။ ၵူၺ်းၵႃႈ ၽြႃးပဵၼ်ၸဝ်ႈႁဝ်းၼႆႉ 80 ၵူၺ်းၼင်ႇၵဝ်ႇ။ ၵွပ်ႈပိူဝ်ႈလႆႈပျႃႇတဵၵ်းဝႆႉယဝ်ႉၼႃႇ ၽြႃးပဵၼ်ၸဝ်ႈၶဝ် ၵူႈသူႇၵူႈသူႇ တင်ႈတႄႇၽြႃးပဵၼ်ၸဝ်ႈတီႇပင်ႇၵႃႇရ ႁွတ်ႈထိုင်မႃးၽြႃးပဵၼ်ၸဝ်ႈၵတ်ႉသပၼႆႉၵေႃႈ ပျႃႇတဵၵ်း။ ၸဝ်ႈၵေႃးတမႁဝ်းၼႆႉ ပေႃးဢႃႇယု 80 မႃးၼႆႉ တေၶဝ်ႈသူၼ်မႁႃၶမ်းမႃးဢႃႈ။ ၵွပ်ႈပိူဝ်ႈၼၼ်ၼႆ မၼ်းဢမ်ႇၸၢင်ႈၵႄႈလႆႈဢႃႈ။ တွင်းပၢၼ်ႇၵႃႈႁိုဝ်ၼႆၵေႃႈ ၵွပ်ႈပိူဝ်ႈၽြႃးပဵၼ်ၸဝ်ႈႁဝ်းပျႃႇတဵၵ်းဝႆႉၼႆ တေသိုပ်ႇၵႂႃႇထႅင်ႈၵေႃႈ ဢမ်ႇပဵၼ်လႆႈၼၼ်ႉၼႃႇ။ ပေႃးတေဝႃႈတႄႉ ပေႃးႁဝ်းတေၵႂႃႇၼႄၵမ်ႈၼမ်ၼႆ ပိူၼ်ႈသမ်ႉဝႃႈၼႄၸဝ်ႈဢႃႇၼၼ်ႇတႃႇဝႃႈ။ ၵွပ်ႈသင်ၼႆ ၸဝ်ႈဢႃႇၼၼ်ႇတႃႇၼႆႉ သမ်ႉဢမ်ႇယွၼ်းၶႂၢင်ႉလႃႈ ဢမ်ႇယွၼ်းတွင်ႉပၢၼ်ႇလႃႈ သမ်ႉဢမ်ႇၽိတ်ႈပၢင်းဢဝ်ၽြႃးပဵၼ်ၸဝ်ႈဝႆႉတိၵ်းတိၵ်းလႃႈၼႆ။ ဢၼ်ၶႂ်ႈၼႄၵေႃႈ ပိူၼ်ႈတေၼႄယူႇ။ ၵွပ်ႈပိူဝ်ႈၼင်ႇ တေႃႇၼင်ႇ ၸဝ်ႈမႁႃႇၵတ်ႉသပၶဝ်ၼႆႉၵေႃႈ ယင်းၼႄၸဝ်ႈယူႇ။ ၵူၺ်းၵႃႈ ၼင်ႇႁိုဝ်လႄႈ မၼ်းတေၸႅတ်ႈၸၢင်ႇ ထိုင်ဝႃႈပဵၼ်ရႁၢၼ်းတႃႇသေႇတႃႉၼႆၵေႃႈ လွင်ႈတၢင်းၽိတ်း လွင်ႈဢၼ်တၢင်းထၢင်ႇထုၵ်ႇ ပုၼ်ႈတႃႇပုထုဇၼ်ႇၼႆႉ မၼ်းတိုၵ်ႉမီးၼမ်ၼႆလႄႈ မိူဝ်ႈဢၼ်ၶဝ်တေသင်ႇၵႃႇယၼထမ်းၼၼ်ႉ ၸဝ်ႈၵတ်ႉသပၼႆႉ တွင်ႈထၢမ်ၸဝ်ႈဢႃႇၼၼ်ႇတႃႇ ႁဵတ်းသင် ဢႃႇၼၼ်ႇတႃႇ ၵွပ်ႈသင်လႄႈ မိူဝ်ႈပၢၼ်ၽြႃးပဵၼ်ၸဝ်ႈ ယင်းတိုၵ်ႉယူႇသဝ်းၼႆႉၼႆႉ မၼ်းၸဝ်ႈၼႆႉ သမ်ႉပဵၼ်ၵူၼ်းယဵပ်ႉၽႃႈသင်ႇၵၢၼ်း ၽႃႈဢၢပ်ႇၼမ်ႉ ၽႃႈသၢင်းပဵင်း ပၼ်ၽြႃးပဵၼ်ၸဝ်ႈ။ ၵူၺ်းၵႃႈ သမ်ႉယိုၼ်ႈမိုဝ်းထိုင်လီလႄႈ လႄႈဢဝ်ၶႃၵႂႃႇယဵပ်ႇဝႆႉၼႆႉ ဢၼ်ၼႆႉၵေႃႈပိူင်ၼိုင်ႈ။ ႁဵတ်းသင်လႄႈ ႁဵတ်းၸိူင်ႉၼၼ် ပဵၼ်ၽြႃးပဵၼ်ၸဝ်ႈတင်းသူၼႆႉ ႁဵတ်းသင်လႄႈ ဢမ်ႇယုမ်ႇယမ် ဢမ်ႇႁူႉတီႈသုင်တီႈတႅမ်ႇ ၶႂ်ႈဝႃႈၸိူင်ႉၼႆၵႃႈ။ ဢေႃႈ ဢၼ်ၼၼ်ႉတႄႉ ၶႃႈဢမ်ႇတင်ႈၸႂ်ၼင်ႇၵဝ်ႇၶႃႈ ၸဝ်ႈထႄႇ ၸဝ်ႈမႃႇထႄႇ မႁႃႇၵတ်ႉသပၶႃႈ။ ၶႃႈဢမ်ႇတင်ႈၸႂ်ႁဵတ်း ၶႃႈဢမ်ႇမီးၸေႇတၼႃႇ ၶႂ်ႈႁဵတ်းၼင်ႇၵဝ်ႇၶႃႈ။ ၵူၺ်းၵႃႈ ပဵၼ်ႁိုဝ်ၵေႃႈယဝ်ႉယႃႇ ၶႃႈယွမ်းၽိတ်းယူႇ ၶႃႈလႆႈႁဵတ်းၵႂႃႇၵေႃႈ ၶႃႈယွမ်းၽိတ်းယူႇ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ပူင်ဢႃႇပၢတ်ႈၼၼ်ႉၼႃႇ။ ၵႃႈၸူဝ်ႈတေလႆႈသင်ႇၵႃႇယၼထမ်းၵေႃႈ တေလႆႈပူင်ဢႃႇပၢတ်ႈၼင်ႇၵဝ်ႇဝႃႈ။ ၵႃႈၼႆႉ သွင်မႃးၼႆႉ ႁဵတ်းသင်လႄႈ မိူဝ်ႈၽြႃးပဵၼ်ၸဝ်ႈႁဝ်း တေၶဝ်ႈသူၼ်မႁႃၶမ်းၵႂႃႇၼႆႉ ႁဵတ်းသင်လႄႈ ပေႉဢဝ်ၵူၼ်းၶဝ်ႈမႃး ၵိုၼ်းဝႃႈၵိုၼ်း ၼမ်ဝႃႈၼမ်ၼႆႉ ႁႂ်ႈၼမ်ႉႁူၼမ်ႉတႃၼႆႉ တူၵ်းသႂ်ႇၽႃႇတိၼ်ၽြႃးပဵၼ်ၸဝ်ႈၼႆႉ ဢမ်ႇၵိုင်ႇတၢၼ်ႇတေႁဵတ်း။ ႁဵတ်းသင်လႄႈ မႂ်းသမ်ႉၵႂႃႇႁဵတ်းၸိူင်ႉၼၼ်လႃႇ ဢႃႇၼၼ်ႇတႃႇ။ ၵွပ်ႈပိူဝ်ႈ ပေႃးၶႃႈဢမ်ႇႁဵတ်းၸိူင်ႉၼၼ်ၼႆ ၵွပ်ႈပိူဝ်ႈၽူႈယိင်းၼႆႉ ဢဝ်မႃးဢွၼ်တၢင်းၼၼ်ႉၼႃႇ ႁွင်ႉမႃးဢွၼ်တၢင်းလႄႈ မႃးဝႆႈမႃးသႃၽြႃးပဵၼ်ၸဝ်ႈ ၵွပ်ႈပိူဝ်ႈပေႃးမၼ်းလိုၵ်ႉမၼ်းလိုင်ႇမႃးယဝ်ႉၼႆ ပေႃးတေၵႂႃႇၸွမ်းတႃႈၸွမ်းတၢင်း ပွၵ်ႈၸွမ်းႁေႃၸွမ်းႁိူၼ်းၼႆၵေႃႈ မၼ်းမီးၽေးၽႆးၼမ်ဢႃႈ။ ၵွပ်ႈပိူဝ်ႈၼၼ်လႄႈ ဢဝ်ၽူႈယိင်းၼႆႉ ၶဝ်ႈမႃးဝႆႈသႃ မႃးၵၼ်ႇတေႃးၽြႃးပဵၼ်ၸဝ်ႈ ၸတ်းပဵၼ်ၸုမ်းပဵၼ်ၸုမ်း ယဝ်ႉၵေႃႈ ဢွၵ်ႇၵႂႃႇၼၼ်ႉၼႃႇ။ ဝၢႆးသေၼၼ်ႉမႃးၼႆႉ ၵွႆႈဢဝ်ၵူၼ်းၸၢႆးမႃးတၢင်းလင်။ ၵွပ်ႈပိူဝ်ႈၼၼ်ၼႆလႄႈ ၶႃႈၵေႃႈႁၼ်ထိုင်ၸိူင်ႉၼၼ်ၵူၺ်းၼႆဝႃႈ ဢမ်ႇၸႂ်ႈဝႃႈတင်ႈၸႂ်လႄႈ ႁႂ်ႈမၼ်းၼိပ်ႉၸၢၵ်ႈၽြႃးပဵၼ်ၸဝ်ႈ ဢမ်ႇၸႂ်ႈၼင်ႇၵဝ်ႇ။ ၵူၺ်းၵႃႈပဵၼ်ႁိုဝ်ၵေႃႈယဝ်ႉယႃႇ ၶႃႈပေႉလႆႈႁဵတ်းၵႂႃႇယဝ်ႉၼႆၵေႃႈ ၶႃႈပေႉယွမ်းၽိတ်းယူႇ။ ၸဝ်ႈဢႃႇၼၼ်ႇတႃႇ ပဵၼ်ရႁၢၼ်းတႃႇၵေႃႈ ယင်းယွမ်းၽိတ်းယူႇ။ ဢၼ်ၼႆႉၵေႃႈသွင်။ ၵမ်းၼႆႉသၢမ်မႃးၼႆႉ ႁဵတ်းသင်လႄႈ ၽြႃးပဵၼ်ၸဝ်ႈၼႆႉၵေႃႈ ပၼ်သတိမိူဝ်းယူႇလူး ၼႆဝႃႈ။ သင်ဝႃႈ မိူၼ်ၼင်ႇၵဝ် ၽြႃးပဵၼ်ၸဝ်ႈၼႆႉ မီးဢိတ်ႉထိပၢတ်ႇသီႇ သင်ဝႃႈ ၶႂ်ႈသိုပ်ႇၵႂႃႇယူႇ ထၢင်ႇလၢႆပီ ယူႇထၢင်ႇလၢႆၵပ်ႈၼႆၵေႃႈ မိူၼ်ၼင်ႇၼမ်ႉၵတ်ႉၵဝ်ၼႆႉ ႁဵတ်းလႆႈဢေႃႈ။ ႁဵတ်းသင်ၼႆ မိူဝ်းသမ်ႉ ဢမ်ႇတွင်ႉပၢၼ်ႇၽြႃးပဵၼ်ၸဝ်ႈ ဢမ်ႇၽိတ်းပၢင်းၽြႃးပဵၼ်ၸဝ်ႈလႃႇ။ တီႈတႄႉၵေႃႈ မၼ်းတႄႉၵေႃႈ ၽိတ်းပၢင်းၽြႃးပဵၼ်ၸဝ်ႈ တီႈတႄႉဢႃႈ။ ၵူၺ်းၵႃႈ ပေႃးထိုင်ၵမ်းထူၼ်ႈသၢမ်မႃးၼႆၵေႃႈ ၵွပ်ႈပိူဝ်ႈ မၼ်းၸႂ်ဢမ်ႇလီ ပူၼ်ႉတီႈပူၼ်ႉတၢင်းၼႃႇလႄႈ ၽြႃးပဵၼ်ၸဝ်ႈၵေႃႈ တေလႆႈၶဝ်ႈသူၼ်မႁႃၶမ်းၵႂႃႇယဝ်ႉလႄႈ ပဵၼ်ဢၼ်ၸႂ်ဢမ်ႇလီ ပဵၼ်ဢၼ်ၸႂ်ၵဝ်ႇသဝ်ႈဝဝ်းမွင်ဝႆႉ။ ၵွပ်ႈပိူဝ်ႈ ၸဝ်ႈသႃႇရိပုတ်ႉတရႃႇၵေႃႈ ၶဝ်ႈသူၼ်မႁႃၶမ်းၵႂႃႇယဝ်ႉ၊ ၸဝ်ႈမွၵ်ႉၵလၢၼ်ႇၵေႃႈ ၶဝ်ႈသူၼ်မႁႃၶမ်းၵႂႃႇယဝ်ႉ။ မိူၼ်ၼင်ႇၼၢင်း မႄႈၼႃႉၵေႃးတမီႇၼႆႉၵေႃႈ ၶဝ်ႈသူၼ်မႁႃၶမ်းၵႂႃႇယဝ်ႉ။ မိူၼ်ၼင်ႇၼၢင်းယသေႃးထရႃႇၼၼ်ႉၼႆႉၵေႃႈ ၶဝ်ႈသူၼ်မႁႃၶမ်းၵႂႃႇယဝ်ႉၼႆလႄႈ ၵေႃႉလႂ်ၵေႃႉၼၼ်ႉၵေႃႈ ပေႃးၵႂႃႇၵၼ်သဵင်ႈသဵင်ႈလႄႈ ၵွပ်ႈၼၼ်လႄႈ မၼ်းၵေႃႈပဵၼ်ၸႂ်ဢၼ်ၵဝ်ႇသဝ်ႈဝဝ်းမွင်ၼႆလႄႈ ၵမ်းၼႆႉသမ်ႉ ၽြႃးပဵၼ်ၸဝ်ႈသမ်ႉတေမႃး ၶဝ်ႈသူၼ်မႁႃၶမ်းၵႂႃႇၼႆၼႆႉ မၼ်းၵေႃႈဢမ်ႇတၼ်းတွင်ႉပၢၼ်ႇပႅတ်ႈဢႃႈ။ ၵွပ်ႈပိူဝ်ႈသင်လႄႈပဵၼ်ၼၼ် ၵွပ်ႈပိူဝ်ႈၶုၼ်သူင်ၼႆႉ မႃးသူၼ်းၸႂ်မၼ်း ဢမ်ႇၶႂ်ႈႁႂ်ႈတွင်ႉပၢၼ်ႇ။ ၵွပ်ႈပိူဝ်ႈၼၼ်ၼႆ မိူဝ်ႈၼၼ်ႉၼႆႉ ၶႃႈဢမ်ႇႁူႉသင် ၶႃႈမိုတ်ႈၶႃႈၵၢင်ႇၵႂႃႇပႅတ်ႈသဵင်ႈသဵင်ႈဢႃႈ။ ယွၼ်ႉပိူဝ်ႈၼၼ်ၼႆ ၶႃႈၵေႃႈဢမ်ႇတင်ႈၸႂ်ၼင်ႇၵဝ်ႇၼႆ။ ပဵၼ်ႁိုဝ်မႃးၵေႃႈယဝ်ႉယႃႇ ၶႃႈတေယွမ်းၽိတ်းၵူၺ်းၼင်ႇၵဝ်ႇ။ ၵွပ်ႈပိူဝ်ႈဝႃႈ ပုၼ်ႈၽွၼ်းၼႆႉ မၼ်းမီးတီႈၶႃႈၼႆၼႆႉ ၶႃႈယွမ်းၼွမ်းၽိတ်းၼင်ႇၵဝ်ႇၼႆ။ ဢၼ်ၼႆႉၵေႃႈ ပိူင်ၼိုင်ႈဢႃႈ လႆႈသေဢဝတ်ႉၼင်ႇၵဝ်ႇဢၼ်ၼၼ်ႉ လႆႈယွမ်းၽိတ်းဝႃႈ။ ပေႃးဢမ်ႇပဵၼ်ၼၼ်မႃးၼႆ ဝၢႆးလင်မႃးၼႆ ပိူၼ်ႈတေသႄႉၼႄးၸဝ်ႈဢႃႇၼၼ်ႇတႃႇ။ ႁဵတ်းသင်လႄႈ ၸဝ်ႈဢႃႇၼၼ်ႇတႃႇၼႆႉ ႁဵတ်းၸိူင်ႉၼၼ် ၼႆႉ မၼ်းတေမီးလွင်ႈတၢင်းသႄႉၼႄးၼၼ်ႉၼႃႇ။ ပုၼ်ႈတႃႇ ပုထုဇၼႃႇၶဝ်ၼၼ်ႉ ပုၼ်ႈတႃႇဢရိယႃႇ ပုၼ်ႈတႃႇၸဝ်ႈရႁၢၼ်းတႃႇၶဝ်တႄႉၵေႃႈ ပိူၼ်ႈဢမ်ႇမီးၵႂၢမ်းသင်။ ပုၼ်ႈတႃႇဢၼ်ဢမ်ႇႁူႉသင်ၼႆႉ ပိူၼ်ႈတေၸၢင်ႈသႄႉၼႄးမႃးတၢင်းလင်။ ဢၼ်ၼႆႉၵေႃႈပိူင်ၼိုင်ႈ။ ၵမ်းၼႆႉ ဝၢႆးသေႁဝ်းပွၵ်ႈမိူဝ်းၶိုၼ်းတီႈႁူဝ်ငဝ်ႈပိုင်းမၼ်း တီႈဢၼ်ႁဝ်းလႆႈႁေႃး လွင်ႈတၢင်းၵူၼ်းႁဝ်းၼႆႉၼႆႉ မၼ်းၵေႃႈၶႂ်ႈဝႃႈၼင်ႇၵဝ်ႇ။ ၵူၼ်းႁဝ်းၼႆႉ ပေႃးဢသၢၵ်ႈယၢဝ်းၼႆႉၵေႃႈ လူဝ်ႇမီးႁႅင်းၼႃႇၼေႃႈ၊ လူဝ်ႇၵိၼ်ၶဝ်ႈဝၢၼ်ဝႃႈ။ ဢၼ်ၼႆႉ ပေႃးဢုၼ်ႇထီးၵႆႉဝႃႈသေႇသေႇ ၵူၼ်းႁဝ်းၼႆႉၼႆဝႃႈ ၼိုင်ႈ ဢသၢၵ်ႈယၢဝ်း၊ သွင် မီးႁႅင်းဝႃႈ၊ သၢမ် ၵိၼ်ၶဝ်ႈဝၢၼ်ဝႃႈ၊ သီႇ ယူႇလီဝႃႈ။ ပေႃးမီးသီႇပိူင်ၼႆ ဢသၢၵ်ႈယၢဝ်းၵေႃႈၵိုင်ႇယူႇဝႃႈ။ မၢင်ပွၵ်ႈ ဢသၢၵ်ႈယၢဝ်းသမ်ႉ ဢမ်ႇယူႇလီၼႆၵေႃႈ ဢမ်ႇလီယူႇႁိုင်ဝႃႈ။ ၵူၼ်းႁဝ်းၼႆႉ ဢမ်ႇထုၵ်ႇလီယူႇႁိုင်ဝႃႈ၊ မၼ်းတုၵ်ႉၶၼႃႇဝႃႈ။ ဢသၢၵ်ႈတႄႉယၢဝ်း ပႆယူႇလီသမ်ႉဢမ်ႇမီး သမ်ႉဢမ်ႇလီၼႆၵေႃႈ ယူႇၵႂႃႇၵေႃႈ ပဵၼ်တုၵ်ႉၶတူဝ်ၸဝ်ႈၵဝ်ႇ ပဵၼ်တုၵ်ႉၶပိူၼ်ႈၵူၺ်းဝႃႈ။ ၵွပ်ႈၼၼ်ၼႆ ပေႃးၶႂ်ႈဢသၢၵ်ႈယိုၼ်းယၢဝ်းၼၼ်ႉၼႆ ၼိုင်ႈ ပေႃးဢသၢၵ်ႈယၢဝ်းၵေႃႈ သမ်ႉလူဝ်ႇယူႇလီဝႃႈ၊ ယႃႇပေပဵၼ်ယေႃးၵႃႇသင်ဝႃႈ။ ပေႃးယူႇလီၵေႃႈ သမ်ႉလူဝ်ႇမီးႁႅင်းၼင်ႇၵဝ်ႇဝႃႈ။ ဢသၢၵ်ႈယၢဝ်းယူႇလီ သမ်ႉဢမ်ႇမီးႁႅင်း ၵႂႃႇၵႂႃႇမႃးမႃးၵေႃႈ ၵႂႃႇဢမ်ႇလႆႈၵေႃႈ တုၵ်ႉၶၼင်ႇၵဝ်ႇ။ ပေႃးဢမ်ႇမီးႁႅင်းၵေႃႈ သမ်ႉလူဝ်ႇလႆႈၵိၼ်ၶဝ်ႈဝၢၼ်ဝႃႈ။ ၶဝ်ႈၼႆႉ ပေႃးၵိၼ်ၼႆႉ ဢမ်ႇလူဝ်ႇသႂ်ႇၽၵ်းဝႃႈ၊ ၵိၼ်ၶဝ်ႈၵပ်းၵိူဝ်ၵေႃႈဝၢၼ်ဝႃႈ။ ဢၼ်ၼၼ်ႉၼႆႉ ပဵၼ်ၵူၼ်းယူႇလီတႄႉ ၵူၼ်းဢမ်ႇမီးယေႃးၵႃႇသင်ဝႃႈၼၼ်။ တေလႆႈႁဵတ်းၸိူင်ႉလႂ်ပဵၼ်လႆႈၼႆ ၽြႃးပဵၼ်ၸဝ်ႈဝႃႈ ဢၼၼ်ႇတႃႇ ၵူၼ်းႁဝ်းၼႆႉ သင်ဝႃႈႁဵတ်းလႆႈတႄႉၵေႃႈ တေယူႇလႆႈယူႇ၊ ဢသၢၵ်ႈၵေႃႈတေယၢဝ်းယူႇ၊ ထဝ်ႈၵေႃႈထဝ်ႈၸွမ်းဢသၢၵ်ႈယူႇ၊ ယေႃးၵႃႇတၢင်းပဵၼ်ၵေႃႈဢမ်ႇမီးဝႃႈ။ တၢၼ်ႇတေမီးၼမ်ၵေႃႈမီးၵႄႇ၊ တၢၼ်ႇတေမီးၵႄႇၵေႃႈႁၢႆလၢႆၼၼ်ႉၼႃႇၼေႃႈ။ ၵိၼ်သင်ၵေႃႈဝၢၼ်ဝႃႈ။ တေလႆႈႁဵတ်းၸိူင်ႉၶႃႈလႃႇ ၽြႃးပဵၼ်ၸဝ်ႈၼႆဝႃႈ၊ ယႃႇပေဢဝ်လွင်ႈတၢင်းလင်ဝႃႈ၊ တၢင်းလင်ပူၼ်ႉမႃးၼၼ်ႉ ႁဝ်းလႆႈႁဵတ်းသင်ဝႆႉၵေႃႈယဝ်ႉ။ ၵူၺ်းၵႃႈ ၵမ်ႈၼမ် ၵူၼ်းႁဝ်းၼႂ်းလူၵ်ႈလေႃးၵလူင်ၼႆႉ လွင်ႈဢၼ်တူဝ်ၸဝ်ႈၵဝ်ႇလႆႈႁဵတ်းလီၼႆႉ မၼ်းဢမ်ႇၶုၵ်းၸႂ်လႆႈ၊ ဢမ်ႇဝႆႉၼမ်ႉၼၵ်းဢႃႈ။ ႁဝ်းႁဵတ်းလီဝႆႉၼႆၵေႃႈ ႁဝ်းဢမ်ႇဝႆႉၼမ်ႉၼၵ်း။ မိူၼ်ၼင်ႇႁဝ်းၼိပ်ႉၸၢၵ်ႈႁဝ်းဢႃႈ ၵမ်ႈၼမ်ၼႆႉ ႁဝ်းႁဵတ်းၵၢၼ်တၢင်းလီၼႆႉ ၵွပ်ႈပိူဝ်ႈသင်ၼႆ ပေႃးႁဝ်းဢမ်ႇမေႃဝႆႉဝၢင်းၸႂ် ဢမ်ႇမီးၸေႇတၼႃႇ ၸိုၼ်ႈပွတ်ႇၶၢဝ်သႂ်ၼႆၸိုင် မၢင်ပွၵ်ႈႁၼ်ပိူၼ်ႈလူႇၵေႃႈ ဢမ်ႇၸၢင်ႈႁဵတ်းၸိူင်ႉ ၵႃႈလႆႈလူႇၸွမ်းပိူၼ်ႈ။ ပေႃးႁဝ်းဢမ်ႇလူႇၸွမ်းပိူၼ်ႈ ပိူၼ်ႈသမ်ႉတေဝႃႈႁင်းႁဝ်း။ ဢၼ်ၼၼ်ႉ မၼ်းဢမ်ႇမီးၸေႇတၼႃႇ။ ထိုင်ဝႃႈဢမ်ႇမႃးၶၢၼ်းသေတႃႉၼႆၵေႃႈ ၵူၺ်းၵႃႈ မၢင်တီႈသမ်ႉမႃးၶၢၼ်းၼႃႇ။ ႁိူၼ်းၼိုင်ႈၼႆႉ တေလႆႈလူႇ 100,000 ၼႆ၊ ႁိူၼ်းၼိုင်ႈၼႆႉ တေလႆႈလူႇ 500,000 ၼႆ ၸိူင်ႉၼႆၵေႃႈမီး။ ဢၼ်ၼၼ်ႉ ၶႅၼ်းႁၢႆႉဢႃႈၼေႃႈ။ ၵူၺ်းၵႃႈ ယႃႇပေမၼ်းပဵၼ်ၼႂ်းဝၢၼ်ႈႁဝ်းၼေႃႈ။ ယႃႇပေမၼ်းပဵၼ်ၼႂ်းဝၢၼ်ႈၼႃးယိူင်းၼႃးပူင်းႁဝ်းၼေႃႈ။ ၸဝ်ႈႁဝ်းၵေႃႈ ဢမ်ႇမၵ်းမၼ်ႈၼင်ႇၵဝ်ႇ၊ ဢဝ်တၢမ်းၸေႇတၼႃႇ သတ်ႉထႃးမၼ်းဝႃႈၵူၺ်းၼင်ႇၵဝ်ႇ။ မီးသင်ၵေႃႈ ဢဝ်တၢမ်းမၼ်းမီးမၼ်းၵိူတ်ႇ ၵွပ်ႈပိူဝ်ႈၶႂ်ႈႁႂ်ႈမၼ်းၸေႇတၼႃႇ ဢၼ်ၸိုၼ်ႈပွတ်ႇၶၢဝ်သႂ်။ ပေႃးပဵၼ်မဵဝ်းၸိူဝ်ႉမဵဝ်းၽၼ်းၵေႃႈ မၼ်းပဵၼ်ၸိူဝ်ႉၽၼ်းလီၼႃႇ။ ႁဝ်းမႃးဝူၼ်ႉထတ်းသၢင်တူၺ်း တၵႃႇႁဝ်းၶဝ် တီႈလႆႈမႃးၶဝ်ႈႁူမ်ႈ ၵျၢင်ႉတိုဝ်းၵမ်တြႃးၼႆႉ မႃးၵူႈတီႈၵူႈၽၢႆႇၵူႈပၢႆး ၵေႃႉလႂ်ၵေႃႉၼၼ်ႉၵေႃႈ ဢမ်ႇၸႂ်ႈၵူၼ်းမၢၵ်ႈမီးလီပဵၼ်တႄႉတႄႉ၊ ဢမ်ႇၸႂ်ႈၵူၼ်းၵႃႉၵူၼ်းၶၢႆယႂ်ႇတႄႉတႄႉၼင်ႇၵဝ်ႇ၊ ပဵၼ်ၵူၼ်းႁဵတ်းႁႆႈႁဵတ်းသူၼ်ႁဵတ်းၼႃးတႄႉတႄႉ။ ဢဝ်ႁႅင်းၸဝ်ႈၵဝ်ႇ ဢဝ်တူဝ်ၸဝ်ႈၵဝ်ႇ ႁဵတ်းႁၢင်ႈသၢင်ႈပွင်မႃးတႄႉတႄႉ။ ၵႃႈၸူဝ်ႈတေလႆႈငိုၼ်းမႃး 10,000 100,000 ၼႆႉ ဢမ်ႇငၢႆႈငၢႆႈ။ ႁဝ်းႁဵတ်းႁႆႈႁဵတ်းသူၼ်ၵေႃႈ မၢင်ပွၵ်ႈႁဵတ်းၼႃးၼႆၵေႃႈ ၼမ်ႉသမ်ႉထူမ်ႈပႅတ်ႈဢႃႈ။ ႁဵတ်းၼႃးၵေႃႈ တေႃႇတႄႉလႆႈၵိၼ်ၵႂႃႇ ၸိူင်ႉၼႆ ယင်းဢမ်ႇပေႃးၶၢႆၵေႃႈမီးလူး။ ႁဝ်းႁဵတ်းသူၼ်ၶဝ်ႈမိၼ်ႉၵေႃႈ မိူၼ်ၵၼ်ၼႃႇ၊ ႁဵတ်းသူၼ်ၶဝ်ႈၶႄႇၵေႃႈ မိူၼ်ၵၼ်ၼႃႇ။ ႁဝ်းဝႃႈမႃးၵၢပ်ႈမိူဝ်ႈလဵဝ်ၼႆႉၵေႃႈ ဢီႈသင်ၵေႃႈထုၵ်ႇ၊ လူင်းတၢင်ႇၸိူဝ်ႉတၢင်ႇမဵဝ်းသမ်ႉၵႃႈ၊ ဢၼ်ႁဝ်းႁဵတ်းႁဝ်းသွမ်ႈသမ်ႉထုၵ်ႇ၊ ၵၢၼ်လူင်းတိုၼ်း လူင်းတိုၼ်းႁဝ်းသမ်ႉၼမ်၊ ၵေႃႈပဵၼ်ဢၼ်ၼၵ်းဢူၵ်းၼၵ်းၸႂ်တႄႉတႄႉၼၼ်ႉၼႃႇ ၼင်ႇၵဝ်ႇ။ ၵူၺ်းၵႃႈ ဢၼ်ႁဝ်းလႆႈလူႇလႆႈတၢၼ်းၵႂႃႇယဝ်ႉၼၼ်ႉၼႆႉ ႁႂ်ႈႁဝ်းမီးၸေႇတၼႃႇ ႁႂ်ႈႁဝ်းမီးလွင်ႈတၢင်းၸိုၼ်ႈပွတ်ႇၶၢဝ်သႂ်။ ၵွပ်ႈပိူဝ်ႈၸိူဝ်ႉၽၼ်းတီႈဢၼ်ႁဝ်းႁဵတ်းႁႃမႃး ဢၼ်ႁဝ်းလႆႈလူႇလႆႈတၢၼ်း တၢမ်ဝႃႇတၢမ်ႁႅင်းႁဝ်း မိုၼ်ႇလႄႈသင် သႅၼ်လႄႈသင် ၸိူဝ်းၼႆႉ ၵေႃႈမၼ်းပဵၼ်ၸိူဝ်ႉၽၼ်းလီ ဢမ်ႇမႃးၶၢၼ်း။ ယႃႇပေဝႆႉဝႃႈ ဢေႃႈ ပေႃးပိူၼ်ႈလူႇၵေႃႈ ႁဝ်းဢမ်ႇလူႇၵေႃႈ သမ်ႉလီယဝ်ႉၼႆ။ ႁႂ်ႈမၼ်းမီးၸေႇတၼႃႇ တဵမ် 100 ၼၼ်ႉၵႃႈႁဝ်းဝႃႈ။ ၵမ်းပေႃးႁဝ်း ပိူၼ်ႈလူႇ ႁဝ်းဢမ်ႇလူႇၵေႃႈ ၵူဝ်ပိူၼ်ႈဝႃႈႁဝ်း။ ႁဝ်းတၢၼ်း ပိူၼ်ႈတၢၼ်း ႁဝ်းဢမ်ႇတၢၼ်းၵေႃႈ သမ်ႉၵူဝ်ပိူၼ်ႈလၢတ်ႈႁဝ်း ၸိူင်ႉၼႆၵေႃႈ ဢၼ်ၼႆႉၵေႃႈ ပဵၼ်ပိူင်လူင်ၼင်ႇၵဝ်ႇ ဢၼ်တီႈၶႂ်ႈဝႃႈမႃးတႄႉ။ ၵူၺ်းၵႃႈ လူႇသင်ၵေႃႈယဝ်ႉ ၽြႃးပဵၼ်ၸဝ်ႈ လႆႈတႅၵ်ႈၼိူင်းဝႃႈ ၶွင်တၢင်ႇၸိူဝ်ႉတၢင်ႇလွင်ႈ ဢၼ်ႁဝ်းႁဵတ်းႁဝ်းႁႃမႃးၼႆႉ ယႃႇပေလူႇပူၼ်ႉဝႃႇပူၼ်ႉႁႅင်းႁဝ်းဢႃႈ။ မၢင်ပွၵ်ႈၼႆႉ မၼ်းလူႇပူၼ်ႉဝႃႇပူၼ်ႉႁႅင်းၵေႃႈ ၵႆႉမီးၼႃႇ ၵူၼ်းႁဝ်းၼႆႉ။ ႁဝ်းလူဝ်ႇမေႃၸႅၵ်ႇဝႆႉပဵၼ်သီႇပုၼ်ႈႁႃႈပုၼ်ႈဝႃႈ ဢၼ်ႁဝ်းလႆႈႁဵတ်းလႆႈႁႃမႃးၼၼ်ႉ။ ၼိုင်ႈ ပုၼ်ႈၼိုင်ႈၼႆႉ ပုၼ်ႈတႃႇတေလဵင်ႉတွင်ႉလဵင်ႉသူပ်း တႃႇတေလဵင်ႉၼႃႈႁေႃတေႃႇႁိူၼ်း ဝၼ်းလႂ်ဝၼ်းၼၼ်ႉ။ ပုၼ်ႈၼိုင်ႈၼၼ်ႉၼႆႉ ပေႃးႁဝ်းဢမ်ႇယူႇလီၵိၼ်ဝၢၼ်မႃးၼႆၵေႃႈ ႁဝ်းသမ်ႉလူဝ်ႇယႃ။ ပုၼ်ႈၼိုင်ႈၼၼ်ႉ ႁဝ်းသမ်ႉၶိုၼ်းလူဝ်ႇတႄႇဢလၢင်းၶိုၼ်းဝႃႈ။ ပုၼ်ႈထီႉသီႇၼၼ်ႉၼႆႉ ႁဝ်းသမ်ႉလူဝ်ႇၵဵပ်းဝႆႉ ပေႃးဝၼ်းၼိုင်ႈၸဝ်ႉၸဝ်ႉ မီးဢယေးဢၵျွင်းၵိူတ်ႇၶိုၼ်ႈမႃးၼႆၵေႃႈ ႁဝ်းတေလႆႈၸႂ်ႉဝႃႈ။ လူဝ်ႇလႆႈမေႃၵဵပ်းမေႃသိမ်းဝႆႉၼင်ႇၵဝ်ႇ။ ထိုင်တီႈၵမ်းလိုၼ်းသုတ်းမႃးၼႆႉ ပုၼ်ႈၼမ်ႇပၢတ်ႈႁႃႈၼႆႉ ပေႃးမၼ်းလိူဝ်မႃးၵွႆႈလူႇ၊ ပေႃးဢမ်ႇလိူဝ်ၼႆႉ ယႃႇပေလူႇဢႃႈ၊ ယႃႇပေၼိပ်ႉၸၢၵ်ႈၸဝ်ႈၵဝ်ႇဢႃႈ။ မီးဢၼ်လႂ်ၵေႃႈလူႇ တၢမ်ဢၼ်ႁဝ်းမီးဝႃႈ၊ ပေႃးမၼ်းလိူဝ်ၵွႆႈလူႇဢႃႈ။ ပေႃးလူႇယဝ်ႉတေယွမ်းၼႆႉ ယႃႇပေလူႇဢႃႈ။ ၽြႃးပဵၼ်ၸဝ်ႈၵေႃႈ ဢမ်ႇပၼ်ႁႅင်းၼင်ႇၵဝ်ႇၼႃႇ၊ ၵႃႈမီးၵႃႈလူႇၵေႃႈ ႁဝ်းတေတုၵ်ႉၶၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈၼၼ် ၼင်ႇႁိုဝ်လႄႈ မၼ်းပေႃးတေပဵၼ်ၸိူဝ်ႉၽၼ်းလီ ၸိူဝ်ႉၽၼ်းမျၢတ်ႈၼၼ်ႉၼႆၵေႃႈ ႁဝ်းၵေႃႈလူဝ်ႇမေႃထတ်းသၢင်၊ ႁဝ်းလူဝ်ႇမီးၸေႇတၼႃႇ။ ၵွပ်ႈပိူဝ်ႈ ပေႃးႁဝ်းမႃးဝူၼ်ႉထတ်းသၢင်တူၺ်း ဢၼ်ႁဝ်းလႆႈမႃးပိုတ်ႇပၢင်တြႃးၼႆႉ မိူၼ်ၼင်ႇ တၵႃႇႁဝ်းၶဝ်ႁၼ်ယူႇတႂ်ႈတႃၼႆႉ မၼ်းဢမ်ႇၸႂ်ႈႁဵတ်းလဵၼ်ႈလဵၼ်ႈ၊ ႁဵတ်းၵေႃႈႁဵတ်းတႄႉတႄႉဢႃႈ။ ႁဝ်းဝႃႈတီႈၵေႇသုတ်းမၼ်းၵေႃႈ 2 ၸူဝ်ႈမူင်းၼႆၵေႃႈ မၼ်းပႆႇမီးတီႈလႂ်ႁဵတ်းတႄႉတႄႉၼႃႇၼႃႇ မိူၼ်ႁဝ်းႁဵတ်းၼႆႉ။ ႁဝ်းဝႃႈပၢင်တြႃးၼႆႉ ၵမ်ႈၼမ်တႄႉၵေႃႈ ယူႇႁင်းၽႂ်ႁင်းမၼ်းၼႆႉ မၢင်ပွၵ်ႈၵေႃႈ 1 ၸူဝ်ႈမူင်းၼႆႉ ၼင်ႈၸူဝ်ႈမူင်း ယၢင်ႈၸူဝ်ႈမူင်း 1 ၸူဝ်ႈမူင်း ယၢင်ႈၸူဝ်ႈမူင်းၼႆႉ ယၢင်ႈၽွင်ႈၼႆႉ ပႆၽွင်ႈၼႆႉ ၵႃႈၼၼ်ႉၼေႃႈ။ ၵူၺ်းၵႃႈ တီႈႁဝ်းၼႆႉ ဢဝ်ဢသၢၵ်ႈပဵၼ်တိုၼ်းမၼ်းၼႃႇ။ ဝၼ်းလႂ်သီႇပွၵ်ႈၼႆႉ ႁဝ်းၵေႃႈႁူႉၵၼ်ယူႇလူး။ ဢၼ်ပိူၼ်ႈလႆႈမႃးလူႇမႃးတၢၼ်း တၵႃႇႁဝ်းၶဝ်လႆႈမႃးလူႇမႃးတၢၼ်းၼၼ်ႉ ဢမ်ႇၵႃးလိူဝ်သေၼၼ်ႉ မႃးလူႇမႃးတၢၼ်းယဝ်ႉ ဢမ်ႇၵႃးၼႆ သမ်ႉဢဝ်ဝႃႇဢဝ်ႁႅင်းမႃးၸွႆႈထႅင်ႈ။ မိူၼ်ၼင်ႇဝေႇယႃႇဝိတ်ႉၸႁဝ်းၶဝ် မိူၼ်ၼင်ႇၼုမ်ႇႁၢႆးၸၢႆးယိင်းႁဝ်းၶဝ် ဝၢၼ်ႈၼႃးပူင်းလႄႈသင် ဝၢၼ်ႈၼႃးယိူင်းလႄႈသင် ပဵၼ်ၽူႈၸၢႆးၼႆႉၵေႃႈ ၶဝ်ၵေႃႈဢွၼ်ၵၼ်မႃးႁုင်ၶဝ်ႈပၼ်ႁဝ်း၊ ပဵၼ်ၽူႈယိင်းၼႆႉၵေႃႈ ဢွၼ်ၵၼ်မႃးႁဵတ်းဝေႇယႃႇဝိတ်ႉၸ ႁဵတ်းၽၵ်းႁဵတ်းယိူဝ်ႈပၼ်ႁဝ်းလႆႈသုင်းလႆႈၵိၼ်။ ဢဝ်ငိုၼ်းလူႇယဝ်ႉဢမ်ႇၵႃးၼႆ သမ်ႉဢဝ်တူဝ်မႃးၸွႆႈထႅင်ႈတႄႉၵေႃႈ ႁႃတီႈဝႃႈမၼ်းဢမ်ႇမီး။ ပေႃးႁဝ်းမေႃဝႆႉၸေႇတၼႃႇဢၼ်လီဢၼ်ငၢမ်းၼႆၵေႃႈ ၵုသူဝ်ႇဢၼ်ဝႃႈတႄႉၵေႃႈ ဢမ်ႇၶႂ်ႈလႆႈၵေႃႈ မၼ်းတိုၼ်းလႆႈဢႃႈ၊ ဢမ်ႇၶႂ်ႈႁွတ်ႈၵေႃႈ မၼ်းတိုၼ်းႁွတ်ႈဢႃႈ။ မၼ်းမီးတီႈႁဝ်းမေႃဝႆႉၸေႇတၼႃႇဢၼ်လီဢၼ်ပွတ်ႇဢၼ်သႂ်။ ၵွပ်ႈပိူဝ်ႈၼၼ်ၼႃႇ မၼ်းမိူၼ်ၸိူဝ်ႉၽၼ်းဢၼ်ၼိုင်ႈဢႃႈ။ ပေႃးၸိူဝ်ႉၽၼ်းမၼ်းလီယဝ်ႉၼႆၸိုင် ၼႆႁဝ်းသမ်ႉတေလႆႈလိူၵ်ႈဝၢၼ်ႇၺႃးတီႈၼႃးလီ။ တီႈလိၼ်လီၼႃးလီ။ ပေႃးၵႂႃႇဝၢၼ်ႇၸပ်းတီႈၸပ်းတၢင်းမၼ်းၼႆၵေႃႈ တႃႇမၼ်းတေပူင်ႇၵီႈမႃးတႄႉ ဢမ်ႇပဵၼ်လႆႈ။ ပေႃးဢမ်ႇဝၢၼ်ႇၸပ်းတီႈၸပ်းတၢင်းမၼ်းၼၼ်ႉ။ ၵွပ်ႈပိူဝ်ႈၼၼ် ၼႃးလီၼႂ်းသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈႁဝ်းၼႆႉ မၼ်းမီးယူႇပႅတ်ႇလွၵ်း။ ၼႃးလီၽြႃးပဵၼ်ၸဝ်ႈၼႆႉ ပႅတ်ႇလွၵ်းၼႆႉ ပဵၼ်သင်ၼႆ သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူဝ်ႇ၊ သတၵႃႇမိမၵ်ႉ သတၵႃႇမိၽူဝ်ႇ၊ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ၊ ဢရထမၵ်ႉ ဢရထၽူဝ်ႇ။ ၼႆႉႁွင်ႉဝႃႈ ၼႃးလီပႅတ်ႇလွၵ်း။ သင်ဝႃႈႁဝ်းဢဝ်ၸိူဝ်ႉၽၼ်းဝၢၼ်ႇၵႂႃႇယဝ်ႉၼႆၸိုင်ၼႆႉ တႃႇမၼ်းမၵ်ႉၶိုၼ်ႈၼႆႉ တိုၼ်းဢမ်ႇမီးဝႃႈ။ ၽဝၸၢတ်ႈၼႆႉၵေႃႈ ၽဝၸၢတ်ႈၼႃႈ တိုၼ်းတေႁၼ်ဢၵျူဝ်းမၼ်းမၼ်း။ မၢင်ပွၵ်ႈၼႆႉ မၼ်းဢမ်ႇႁၼ်ၵမ်းလဵဝ် ၼႂ်းၽဝၸၢတ်ႈၼႆႉ။ ၵွပ်ႈပိူဝ်ႈဢၵျွင်းမၼ်း ၼင်ႇဢၵုသူဝ်ႇၼႆႉ မၼ်းမႃးႁႄႉႁပ်ႉတပ်ႉဝႆႉဢွၼ်တၢင်း။ ၸွင်ႇဝႃႈႁဵတ်းလီၵေႃႈ မၼ်းတိုၼ်းတေလႆႈလီ၊ ႁဵတ်းႁၢႆႉၵေႃႈ မၼ်းတေလႆႈႁၢႆႉဢႃႈ။ ႁဝ်းပုၵ်ႇဢၼ်ၽဵတ်းၵေႃႈ တေလႆႈၵိၼ်ဢၼ်ၽဵတ်း၊ ႁဝ်းပုၵ်ႇဢၼ်ၶူမ်ၵေႃႈ တေလႆႈၵိၼ်ဢၼ်ၶူမ်၊ ႁဝ်းပုၵ်ႇဢၼ်ၽၢတ်ႇၵေႃႈ တေလႆႈပဵၼ်ဢၼ်ၽၢတ်ႇ၊ ႁဝ်းပုၵ်ႇဢၼ်ႁိုၼ်းၵေႃႈ တေလႆႈၵိၼ်ဢၼ်ႁိုၼ်းဢႃႈ။ ဢၼ်ၼႆႉ ႁႂ်ႈမီးလွင်ႈတၢင်းယုမ်ႇယမ်ၸိူဝ်းၼႆႉ။ ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇၼႆႉ မၼ်းၸင်ႇတေယမ်ဢိူဝ်ႈ။ သေႃးတႃႇပၼ်ႇ မၼ်းၸွင်ႇမီးယူႇႁႃႉ ၼႃးလီပႅတ်ႇလွၵ်း ၼႂ်းသႃႇသၼႃႇၼႆႉ ဢၼ်ႁဝ်းႁႃးၵူႈၵေႃႉလႄႈ မႃးၵျၢင်ႉတိုၵ်းၵမ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ႁွင်ႉဝႃႈ ယုမ်ႇယမ်ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတ။ ထိုင်ဝႃႈ ဢမ်ႇလႆႈမၵ်ႉတြႃး ၽူဝ်ႇတြႃး ဢမ်ႇပႆႇလႆႈၼိပ်ႉပၢၼ်ႇတိူဝ်ႉသေတႃႉၼႆၵေႃႈ ဢၼ်ႁဝ်းယုမ်ႇယမ်ၶၼ်ႇထႃႇႁႃႈပိူင် တီႈတုၵ်ႉၶ တီႈမၼ်းပေႃႇၵိူတ်ႇၶိုၼ်ႈပဵၼ်ယူႇၼႆႉ ယုမ်ႇဝႃႈမၼ်းပဵၼ်ဢၼတ်ႉတၼႆႉ ဢၼ်ၼၼ်ႉပိူၼ်ႈႁွင်ႉဝႃႈပဵၼ်သေႃးတႃႇပတ်ႉတိမၵ်ႉဢႃႈ။ ပေႃးႁဝ်းႁတ်းၵွၵ်ႇထိုင်ၵမ်းလဵဝ် ႁဝ်းဢမ်ႇႁူႉလႆႈလူးၼႆႉ ၵေႃႉလႂ်ပဵၼ်ပဵၼ်ၼႆႉ ႁဝ်းဢမ်ႇၸၢင်ႈဝႃႈလႆႈၼႃႇ။ မၼ်းဢမ်ႇၸႂ်ႈပဵၼ်မဵဝ်းလူး တၢမ်းၶၢႆၼႂ်းၵၢတ်ႇလူး။ ႁဝ်းဢမ်ႇႁူႉၼႃႇ ၵေႃႉလႂ်ပဵၼ်သေႃးတႃႇပၼ်ႇ ပဵၼ်သေႃးတႃႇပၼ်ႇ မၼ်းဢမ်ႇၸႂ်ႈမဵဝ်းလူး ပျႃးၼႄၵၼ်ၼေႃႈ။ မၼ်းဢမ်ႇၸႂ်ႈမဵဝ်းလူး ၶိုဝ်းၵၼ်ႁူႉလူး မဵဝ်းၼႆႉ။ သႅင်လီၼႆႉ ပိူၼ်ႈဢမ်ႇဢဝ်ဢွၵ်ႇမႃးၼႄ ပိူၼ်ႈဢဝ်လၵ်ႉသိမ်းဝႆႉ။ ၶွင်လီၼႆႉ ပိူၼ်ႈၵူဝ်ၵူၼ်းႁူႉၵွၼ်ႇၼႃႇ။ ဢၼ်ၼႆႉ ပေႃးႁဝ်းလႆႈဝၢၼ်ႇၸိူဝ်ႉဝၢၼ်ႇၽၼ်းၵႂႃႇတီႈၼႆႈယဝ်ႉၼႆၸိုင် မၼ်းၸင်ႇတေလီဝႃႈ။ ၸိူဝ်ႉၽၼ်းၵေႃႈလီ ၽႅၼ်ႇလိၼ်မိူင်းၵေႃႈလီ ၵမ်းၼႆႉ ၽူၼ် 9 ပီၵေႃႈလူဝ်ႇလီဝႃႈ။ ၸိူဝ်ႉၽၼ်းလီ ၽႅၼ်ႇလိၼ်လီသေတႃႉၼႆၵေႃႈ ပေႃးမၼ်းၽူၼ်မၼ်းတူၵ်းသႂ်ႇ ၼမ်ႉမၼ်းယမ်းသႂ်ႇၵေႃႈ သမ်ႉမၢၵ်ႈၶိုၼ်ႈၼင်ႇၵဝ်ႇၼၼ်ႉ။ ၽူၼ် 9 ပီၵေႃႈ တေလႆႈလီဝႃႈ။ ၽူၼ် 9 ပီၼႆႉ ပဵၼ်ႁိုဝ်ၼႆ မၼ်းမႃးၶၢၼ်းၵၼ် မီးလွင်ႈတၢင်းတဵၵ်းတဵင်ၵၼ် မီးလွင်ႈတၢင်းၸီႉသင်ႇၵၼ် မီးလွင်ႈတၢင်း ပေႉလႄႈတဵၵ်းတဵင်ၵၼ်လႄႈ ၶၢၼ်းၵၼ်လႄႈ တေလႆႈလူႇၶၼ်ၼႆႉၶၼ်ၼႆႉ။ ၼိုင်ႈႁိူၼ်းၼႆႉ ၶဝ်ႈ 1 ထူင် ၼိုင်ႈႁိူၼ်းၼႆႉ ငိုၼ်း 100,000 ၼႆႉ ဢၼ်ၼႆႉမၼ်းမီးၼႆႉ။ ဢၼ်ႁဝ်းမႃးပိုတ်ႇပၢင်တြႃး တင်ႈတႄႇၸဝ်ႈသြႃႇႁဝ်းမႃး ပိုတ်ႇပၢင်တြႃး တင်ႈတႄႇႁဝ်းဝႃႈ ပူၼ်ႉမႃးယူႇႁိမ်း 5 ပီဢႃႈ တင်ႈတႄႇႁဝ်းမႃးႁဵတ်းတီႈထမ်ႈၼႆႉၵေႃႈ မၼ်းၵေႃႈမီးႁေပွၵ်ႈ။ ၸဝ်ႈသြႃႇႁဝ်းၵေႃႈ ဢမ်ႇလၢတ်ႈႁေပွၵ်ႈဝႃႈ ဢဝ်မႃးႁိူၼ်းၵၼ်ၼႆႉၵၼ်ၼႆႉလႄႈ မီးတီႈလႂ်ၵေႃႈ ၸဝ်ႈသြႃႇႁဝ်းမီးလႂ်ပဵၼ်လႂ်ၸိုဝ်ႈၵေႃႈ ယင်းဢဝ်မႃးၸွႆႈၵွၼ်ႇ ၼင်ႇႁိုဝ်လႄႈ မၼ်းတေႁိူဝ်ႈႁိူင်း ပေႃးတေပဵၼ်လႆႈ ၸိုဝ်ႈသဵင် ၼႂ်းဝၢၼ်ႈၼႂ်းၶူင်ႁဝ်း ၼင်ႇႁိုဝ်ၸိူဝ်ႉၶိူဝ်းႁဝ်း ပေႃးတေၶိုၼ်ႈယႂ်ႇမႂ်ႇသုင် ၼင်ႇႁိုဝ်လႄႈ သႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းၼႆႉ ပေႃးတေႁိူဝ်ႈႁိူင်းပိူင်းသႂ်ၵႂႃႇ ၼင်ႇႁိုဝ်လႄႈ ၵူႈၽၢႆႇၵူႈပၢႆး ၵူႈတီႈၵူႈတၢင်းၼႆႉ ပိူၼ်ႈတေမႃးႁုပ်ႈၸူးႁူဝ်တီႈၼႆႈ မႃးႁႃရတၼႃႇၵႅဝ်ႈမျၢတ်ႈတီႈ ထမ်ႈပွင်ႇတီႈၼႆႈၼႆႉၼႆၵေႃႈ ၸဝ်ႈႁဝ်းၵေႃႈ ၶတ်းၸႂ်မႃး တေႃႇထိုင်ၽွင်းယၢမ်းမိူဝ်ႈလဵဝ် ဢမ်ႇတွၼ်ႈမၵ်းၶၢၼ်း ဢမ်ႇတွၼ်ႈတဵၵ်းတဵင်။ ၵွပ်ႈပိူဝ်ႈၼၼ် ယုမ်ႇယမ်ဝႃႈ ၽူၼ် 9 ပီၼႆႉ လီၵၼ်ၵူႈ ယုမ်ႇယမ်ဝႃႈ လီၵၼ်ၵူႈၵေႃႉၼေႃႈ။ ဢၼ်ၼၼ်ႉတႄႉ မၼ်းယဝ်ႉတႄႉ ၸေႇတၼႃႇၶွင်ၽႂ်ၶွင်မၼ်း တင်းၵမ်းၼိုင်ႈ။ ဢၼ်ၼၼ်ႉတႄႉ လွင်ႈတၢင်းမၵ်းၶၢၼ်း လွင်ႈတၢင်းတဵၵ်းဢႃႇၼႃႇဢမ်းၼၢတ်ႈတႄႉၵေႃႈ မီးၼႆႉ။ ၼၼ်ႉပွင်ႇဝႃႈ ၽူၼ် 9 ပီၵေႃႈ မၼ်းလီဢႃႈ။ ၵမ်းၼႆႉ ၽူၼ်ၵၢင်ပီဢႃႈ ၵမ်းၼႆႉ ၽူၼ်ၵၢင်ပီၼႆႉ ပဵၼ်ႁိုဝ်ၼႆ မၢင်ၽဝ်ႇမၢင်ပွၵ်ႈၼႆႉ ႁဝ်းဢဵၼ်းဢၢၼ်းဝႃႈ တေသဵင်ႈၶႃႈၼႆႉၶႃႈၼႆႉ ပေႃးတၢင်ႇတီႈတၢင်ႇတၢင်းၼႆႉ တေပဵၼ်ယူႇ။ မိူၼ်ၼင်ႇႁဝ်းႁဵတ်းထမ်ႇမယုင်ႇ မိူၼ်ၼင်ႇႁဝ်းႁဵတ်းတီႈႁူင်းလိုဝ်ႈသဝ်းၸိူဝ်းၼႆႉ မၼ်းသဵင်ႈၵိုဝ်ႈၵေႃႈ ဢမ်ႇပဵၼ်သင် ၶႃႈႁဝ်းၵေႃႈတေဢွၵ်ႇၵူၺ်း ၼႆၵေႃႈ မၼ်းမီး ဢဝ်တၢမ်းၸေႇတၼႃႇ သတ်ႉထႃႇ မၼ်းဝႃႈၼင်ႇၵဝ်ႇ။ မၼ်းၶႂ်ႈသဵင်ႈၵိုဝ်ႈ ဢမ်ႇသဵင်ႈ မီးၵေႃႈႁဵတ်း ဢမ်ႇမီးၵေႃႈၵိုတ်းပႅတ်ႈတႄႉ။ ဢၼ်ၼႆႉ ၽူၼ်ၵၢင်ပီၵေႃႈ မၼ်းလီ။ မိူဝ်ႈမၼ်းဢွၵ်ႇဢၼ်ၼၼ်ႉၵေႃႈ မၼ်းမီးၵိုဝ်ႈၵေႃႈ ဢွၵ်ႇတၢမ်းမီး ဢဝ်တၢမ်းၸေႇတၼႃႇႁဝ်းဝႃႈ မၵ်းၶၢၼ်း။ ၵမ်းၼႆႉ ၽူၼ်ပၢႆပီၼႆႉ ပဵၼ်ႁိုဝ်မႃးၵေႃႈယဝ်ႉ ဝၢႆးလိုၼ်းသုတ်းမႃးၼႆႉ မၢင်ၽွၵ်ႈမၢင်ပွၵ်ႈၼႆႉ မၼ်းၽွၵ်ႈလႄးၽွၵ်ႈပႅၼ်ႇဢႃႈ ၸႂ်ၵူၼ်းႁဝ်းၼႆႉမၼ်း။ ၵွပ်ႈပိူဝ်ႈၼၼ် ပေႃးမၼ်းပႆႇပဵၼ်ဢရိယႃႇ ဢၼ်ဝႃႈၼၼ်ႉ သတ်ႉထႃႇၼႆႉ မၼ်းမေႃလူႉဢႃႈ။ ဢၼ်ယုမ်ႇယမ်ၼိူဝ်ၽြႃးတြႃးသင်ႇၶႃႇၼႆႉ မၼ်းမေႃၸၢင်ႈလူႉပႅတ်ႈဝႃႈ။ ၵွပ်ႈပိူဝ်ႈၼၼ် ႁဝ်းႁဵတ်းလႆႈမႃးပိုတ်ႇၵမ်ႇမထၢၼ်းတီႈၼႆႈၼႆႉၼႆၵေႃႈ ယႃႇပေဝူၼ်ႉတႃႇၵူၼ်းၵေႃႉလဵဝ် ယႃႇပေယုမ်ႇယမ်ၸဝ်ႈသြႃႇပႃးလဵဝ်ၵူၺ်းၼႆႉ ၶိုဝ်းလႆႈဝႆႉၸႂ်ဝႃႈ ဢၼ်ႁဝ်းမႃးၵိူတ်ႇဢွင်ႈတီႈတီႈၼႆႈၼႆႉၼႆႉ ၵူၼ်းတင်းၼမ် ၼေႃႇတႅၼ်းၶိူဝ်း ဢၼ်တေၽုတ်းဢွၵ်ႇမႃးတၢင်းလင်ၼႆႉ တေမီးတင်းၼမ်။ ပေႃးၸဝ်ႈႁဝ်းတၢႆၵႂႃႇယဝ်ႉၼႆၵေႃႈ လွၼ်ႇၵႂႃႇယဝ်ႉၼႆၵေႃႈ ဢၼ်ၵူၼ်းတီႈမႃးသိုပ်ႇပုတ်ႈတႅၼ်းၶိုၼ်းၵေႃႈ ပိူဝ်ႈမၼ်းပဵၼ်ၶွင်သင်ႇၶႃႇ မၼ်းပဵၼ်ပုၼ်ႈတႃႇသႃႇသၼႃႇ တီႈႁိူင်းပိူင်းသႂ် ပုၼ်ႈတႃႇၸဝ်ႈ ဢၼ်ယၢင်ႈၸွမ်းသဵၼ်ႈတၢင်းပၵ်းပိူင် တီႈဢၼ်ႁဝ်းလႆႈဝၢင်းဝႆႉၼၼ်ႉၵေႃႈ မၼ်းတေလႆႈၶိုၼ်းသိုပ်ႇၵႂႃႇ။ ႁဝ်းတေလႆႈဝႆႉၸႂ်ၸိူင်ႉၼၼ် ႁဝ်းတေလႆႈယိူင်းဢၢၼ်းလူထိုင် သႃႇသၼႃႇၽြႃးပဵၼ်ၸဝ်ႈ ဢမ်ႇဝႃႈၵေႃႉလႂ်ၵေႃႉၼၼ်ႉ ဢမ်ႇဝႃႈၸဝ်ႈပႃးလႂ်ပႃးၼၼ်ႉ ပေႃးပဵၼ်ၼၼ်မႃးၼႆ ၽူၼ်ပၢႆပီၼႆႉ မၼ်းၸင်ႇတေလီဝႃႈ။ ပေႃးပဵၼ်ၸိူင်ႉၼၼ် တဵမ်တဵမ်ထူၼ်ႈထူၼ်ႈယဝ်ႉ ၼိုင်ႈ ၸိူဝ်ႉၽၼ်းလီ၊ သွင် ၽႅၼ်ႇလိၼ်လီ၊ သၢမ် ၽူၼ်ၵဝ်ႈပီၵေႃႈလီ၊ သီႇ ၽူၼ်ၵၢင်ပီၵေႃႈလီ၊ ႁႃႈ ၽူၼ်ပၢႆပီၵေႃႈလီ။ မိူၼ်ၼင်ႇၵၢင်ၸႂ်ႁဝ်း မုင်ႈမွင်းသူးတွင်း ၶႂ်ႈၶႂ်ႈပဵၼ်ၼၼ်ႉ လေႃးၵီႇသမ်ႇပတ်ႉတိၼႆႉၵေႃႈ တေတဵမ်ထူၼ်ႈဝႃႈ၊ လေႃးၵုတ်ႉတရသမ်ႇပတ်ႉတိၼႆႉၵေႃႈ တိုၼ်းတေလႆႈမၢၼ်ႇမၢၼ်ႇဝႃႈ ဝၼ်းၼိုင်ႈၵေႃႈဝၼ်းၼိုင်ႈ။ ၵူၺ်းၵႃႈ ယႃႇပေၶႂ်ႈသူးတွင်း မုင်ႈမွင်းၶႂ်ႈၵိူတ်ႇဢဝ်ဢိူဝ်ႈၼေႃႈ၊ ၶိုဝ်းမၼ်းလႆႈၽဝၸၢတ်ႈၼႆႉၵမ်းလဵဝ်၊ ယႃႇပေၶႂ်ႈၵိူတ်ႇၶႂ်ႈတၢႆထႅင်ႈဢႃႈ။ ပေႃးသူးတွင်းမုင်ႈမွင်း ၶႂ်ႈပဵၼ်ၵူၼ်းလီၽီမျၢတ်ႈ ဢူဝ်ႈ တႄႉဢမ်ႇၶိုၵ်ႉဢႃႈၼေႃႈ။ မၼ်းယင်းတိုၵ်ႉၶႂ်ႈၵိူတ်ႇယူႇၼႆႉ တိုၵ်ႉမိူၵ်ႈယူႇ ၼၼ်ႉ သူးတွင်းမဵဝ်းၼၼ်ႉၵေႃႈ ဢမ်ႇသၢင်ႇထုၵ်ႇဝႃႈ ၽြႃးပဵၼ်ၸဝ်ႈဝႃႈတႄႉ။ ႁဝ်းသမ်ႉတေလႆႈသူးတွင်းၸိူင်ႉႁိုဝ်၊ ပေႃးဢမ်ႇသူးတွင်းလႃးလႃးၵေႃႈ ဢမ်ႇလႆႈၼေႃႈ။ တေလႆႈမေႃသူးတွင်းၸိူင်ႉႁိုဝ်ၼႆ ဢေႃႈ မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး ဢၼ်ဝႃႈၼၼ်ႉ ၶႃႈပေႃးၵေႃႈ ၶႂ်ႈလႆႈ ၶႂ်ႈထူပ်း ၶႂ်ႈၺႃး မိူၼ်ၼင်ႇ ၸဝ်ႈဢရိယႃႇၶဝ်ၸဝ်ႈ မိူၼ်ၼင်ႇ ၸဝ်ႈရႁၼ်းတႃႇၶဝ်ၸဝ်ႈ ၼင်ႇႁိုဝ်လႄႈ တူဝ်ၸဝ်ႈၵဝ်ႇၼႆႉ ပေႃးတေပေႉတူဝ်ပေႉၸႂ် ၼင်ႇႁိုဝ် လွင်ႈတၢင်းၼမ်ႉၵတ်ႉၸဝ်ႈၵဝ်ႇၼႆႉ တေမီးၼႆႉ ၶိုဝ်းမၼ်းပေႃးလႆႈၶၼ်ၶၼ်ၽႂ်းၽႂ်း ႁိုဝ်ပေႃးမီးပေႉတူဝ်ပေႉၸႂ်ၵမ်းၼိုင်ႈလူး ႁိုဝ်ပေႃးဢဝ်ၺၢၼ်ႇပိင်ႇၺႃႇ ႁိုဝ်ပေႃးႁူႉႁၼ်သၽေႃးတြႃးသေၵမ်းလူးၼႆႉ ၶိုဝ်းႁဝ်းမုင်ႈမွင်းသူးတွင်း ႁႂ်ႈလႆႈပူၼ်ႉတုၵ်ႉၶ လႆႈထိုင်သုၶ တီႈၵတ်းယဵၼ် ႁႂ်ႈလႆႈႁွတ်ႈၸွတ်ႇထိုင်တီႈၼိပ်ႉပၢၼ်ႇ ပိူင်ၼိုင်ႈပိူင်လဵဝ်ၵူၺ်းၼႆႉ။ တၢင်ႇၸိူဝ်ႉတၢင်ႇလွင်ႈၼႆႉ ဢမ်ႇၶႂ်ႈလႆႈ ဢမ်ႇၶႂ်ႈပဵၼ်ၶုၼ် ဢမ်ႇၶႂ်ႈပဵၼ်ၽီ ဢမ်ႇၶႂ်ႈပဵၼ်သၢင်သင်ဢႃႈ။ ၶႂ်ႈႁူႉၸၵ်းသဵၼ်ႈတၢင်း တႃႇတေဢွၵ်ႇပူၼ်ႉမူၼ်ႉလွၼ်ႈ ၼႂ်းၶွၵ်ႈတၢႆၶွၵ်ႈၵိူတ်ႇၵေႃႈယဝ်ႉ သူးတွင်းၸိူင်ႉၼႆဝႃႈ ၸင်ႇတေလႆႈမေႃထူပ်းတႄႉဝႃႈၼႆ။ ၵူၺ်းၵႃႈ ႁဝ်းသူးတွင်းလွၵ်ႇလွၵ်ႇလၢႆလၢႆ ၵူၺ်းၵေႃႈဢမ်ႇလႆႈၼင်ႇၵဝ်ႇၼေႃႈ။ မၼ်းဢမ်ႇၸႂ်ႈမဵဝ်းလူဝ်ႇၶေႃလူဝ်ႇယွၼ်းၼႃႇ လူဝ်ႇလႆႈႁဵတ်းဢဝ် လူဝ်ႇလႆႈၸၢင်ႈတိုဝ်းၵမ်ဢဝ် ၸင်ႇတေထူပ်း။ ႁဝ်းၵေႃႈႁူႉႁင်းၽႂ်ႁင်းမၼ်းၼၼ်ႉၼႆႉ ပေႃးၼင်ႈတြႃးၵႂႃႇ ထႅင်ႈဢိတ်းၼိုင်ႈ ထႅင်ႈဢိတ်းၼိုင်ႈၵူၺ်း မၢင်ပွၵ်ႈၼႆႉ ၸႂ်ပေႃးၶႂ်ႈပုတ်းၶႂ်ႈၶၢတ်ႇ မိူၼ်ၼင်ႇပေႃးတေၶၢမ်ႈဢႃႈ ဢဝ်ၵၢၼ်ႉပႅတ်ႈလႄႈ ၼႆႉႁဝ်းႁူႉလူး ၼႂ်းတူဝ်ၽႂ်ၸႂ်မၼ်းၼေႃႈ။ ပေႃးႁဝ်းႁတ်းတႄႉၼႆ တႄႉတူၺ်းႁႂ်ႈမၼ်းပေႃးႁၢႆ ၸဵပ်းၼႆႉ တူၺ်းႁႂ်ႈမၼ်းပေႃးသုတ်း တုၵ်ႉၶၼႆႉ မၼ်းလႆႈ မၼ်းတေၶၢမ်ႇလႆႈ။ ပေႃးႁဝ်းၸွမ်းၶေႃႈသင်ႇၵႂၢမ်းသွၼ်တႄႉ ပေႃးႁဝ်းထွမ်ႇၵႂၢမ်းတြႃးတႄႉၼႆႉ ၵွပ်ႈပိူဝ်ႈႁဝ်းဢမ်ႇပႆႇႁတ်းၼၼ်ႉၼႃႇ ႁဝ်းယင်းတိုၵ်ႉၵူဝ်ယူႇ။ ဢၼ်ၼႆႉၵေႃႈ မၼ်းပဵၼ်တၢင်းၽိတ်းႁဝ်းၵူၺ်းၼင်ႇၵဝ်ႇ မၼ်းဢမ်ႇၸႂ်ႈတၢင်းၽိတ်းၽႂ်။ ၵူၺ်းၵႃႈ ပဵၼ်ႁိုဝ်ၵေႃႈယဝ်ႉ ယႃႇပွၵ်ႈလႂ်ပွၵ်ႈၼၼ်ႉၼႆႉ ႁဝ်းဢမ်ႇမျၢတ်ႈၵေႃႈ ယႃႇပေႁႂ်ႈသုမ်းဢႃႈ။ ႁဝ်းမႃးၶိုၼ်းထတ်းတူၺ်း ၼႂ်းတူဝ်ၼႂ်းၸႂ်ႁဝ်းၶိုၼ်း မိူၼ်ႁဝ်းတႄႇၸႃႉၼင်ႈပထမဢွၼ်တၢင်းၼႆႉ ႁဝ်းယၢမ်ႈၽိုၼ်ႉယူႇလၢႆလၢႆပွၵ်ႈ သွင်သၢမ်ပွၵ်ႈ ၵေႃႈၼႆ ပွၵ်ႈထူၼ်ႈသွင်ထူၼ်ႈသၢမ်မႃးယဝ်ႉ ႁဝ်းဢမ်ႇၽိုၼ်ႉယဝ်ႉဢႃႈ။ ဢၼ်ၼႆႉၵေႃႈ ပဵၼ်ၼမ်ႉမျၢတ်ႈႁဝ်းၼင်ႇၵဝ်ႇ ဢမ်ႇသုမ်း။ ဢမ်ႇၸႂ်ႈဝႃႈ ႁဝ်းမႃးၼင်ႈတြႃး ပေႃးဢမ်ႇလႆႈတြႃးၼႆ သုမ်းယူႇယဝ်ႉ ဢမ်ႇၸႂ်ႈၼင်ႇၵဝ်ႇ။ ဢၼ်ႁဝ်းယၢမ်ႈၼင်ႈထမ်ႇမတႃႇၼႆၵေႃႈ ဢၼ်ႁဝ်းယၢမ်ႈၼင်ႈယူဝ်းယူဝ်းၼၼ်ႉၼႆၵေႃႈ သမ်ႉၶိုၼ်းၼင်ႈသုင်သုင်တူၺ်း။ ဢၼ်ၼႆႉၵေႃႈ ပဵၼ်ၼမ်ႉမျၢတ်ႈၼင်ႇၵဝ်ႇ။ ဢေႃႈ မိူဝ်ႈၵူႈပွၵ်ႈတႄႉ ၵဝ်ၼင်ႈသုင်ဢမ်ႇလႆႈ မၼ်းၸဵပ်းလိူဝ်ဢူၵ်းလိူဝ်ၸႂ်ၼႃႇ။ ၵမ်းၼႆႉ ၵဝ်မႃးၼင်ႈၼႆႉ သုင်ၵေႃႈယိူၼ်ႉလႆႈယူႇလူးၼႆႉ ဢူတ်းလႆႈယူႇလူးၼႆႉ ၼႆႉၵေႃႈ ပဵၼ်ၼမ်ႉမျၢတ်ႈၼင်ႇၵဝ်ႇ။ ဝႆႉၸႂ်ၸိူင်ႉၼႆၵမ်းၼိုင်ႈဢႃႈ။ ပေႃးၼၼ်တႄႉ ဢမ်ႇလႆႈတြႃးဢၼ်ဝႃႈတႄႉ မၼ်းတိုၼ်းမီးဢႃႈ မၼ်းတိုၼ်းလႆႈမၢၼ်ႇမၢၼ်ႇ ဝၼ်းၼိုင်ႈၵေႃႈဝၼ်းၼိုင်ႈ ဢမ်ႇဝူင်ႈၼိုင်ႈၵေႃႈဝူင်ႈၼိုင်ႈ ဢမ်ႇလိူၼ်ၼိုင်ႈၵေႃႈလိူၼ်ၼိုင်ႈ ဢမ်ႇပီၼိုင်ႈၵေႃႈပီၼိုင်ႈ။ ၵွပ်ႈပိူဝ်ႈၼၼ်ၼႆႉ ႁဝ်းသမ်ႉပွၵ်ႈၶိုၼ်းမိူဝ်းတီႈၽြႃးပဵၼ်ၸဝ်ႈ ဢၼ်ႁေႃးဝႆႉမိူဝ်ႈၸဝ်ႉၶိုၼ်းၼေႃႈ။ တြႃးၼႆႉ မၼ်းၵႂႃႇတိၵ်းတိၵ်းဢႃႈ ပေႃးႁေႃးမႃးၵေႃႈ မၼ်းၵပ်းၵၢႆႇၵၼ်ၼႆႉ မၼ်းၽႃႇၺႃးၵၼ်တိၵ်းတိၵ်းဢႃႈ။ တီႈတႄႉ ဝၼ်းမိူဝ်ႈၼႆႉ တီႈႁၢင်ႈႁႅၼ်း တီႈမႃးလဝ်ႈ တီႈမႃးႁေႃးတြႃးၼႄတူဝ်ထူပ်းၸဝ်ႈသြႃႇ တီႈဢၼ်လႆႈဢွၼ်ႁဵတ်းတြႃးမႃး လႆႈၵျၢင်ႉတိုဝ်းၵမ်မႃး တင်ႈတႄႇႁူဝ်ငဝ်ႈ တေႃႇထိုင်ပၢႆ တေႃႇထိုင်ပေႃးၶဝ်ႈမႃးၼႂ်းသႃႇသၼႃႇ ဢၢၼ်းဝႃႈတေႁေႃးတြႃးႁူဝ်ၼႆႉ ၵူၺ်းၵႃႈ မၼ်းပဵၼ်လႆႈယဝ်ႉဢႃႈ။ မိူဝ်ႈၽုၵ်ႈမႃး ႁဝ်းၵွႆႈႁေႃး။ ၵူၺ်းၵႃႈ ဝၼ်းမိူဝ်ႈၼႆႉၼႆႉ ႁဝ်းႁေႃးလွင်ႈဢၼ်ၸဝ်ႈဢႃႇၼၼ်ႇတႃႇ တွင်ႈထၢမ်ၽြႃးပဵၼ်ၸဝ်ႈ ဢၼ်ၼႆႉ ႁဝ်းႁႃးၵူႈၵေႃႉၵေႃႈ တေၶႂ်ႈထွမ်ႇယူႇ တေၶႂ်ႈယိၼ်းယူႇ တေၶႂ်ႈဢဝ်ၵျၢင်ႉတိုဝ်းၵမ်ၵႂႃႇယူႇ။ ၼင်ႇႁိုဝ်လႄႈ ဢသၢၵ်ႈႁဝ်းထဝ်ႈယဝ်ႉၼႆၵေႃႈ ႁႂ်ႈမၼ်းပေႃးထဝ်ႈတၢမ်ဢႃႇယုဢသၢၵ်ႈ၊ ပဵၼ်ၼႆၵေႃႈ ယႃႇပေႁႂ်ႈမၼ်းပဵၼ်ယေႃးၵႃႇၼမ်၊ တၢႆၼႆၵေႃႈ ယႃႇပေႁႂ်ႈမၼ်းၸဵဝ်းတၢႆ ႁႂ်ႈမၼ်းၼၢၼ်းတၢႆဢိတ်းၼိုင်ႈဢႃႈၼေႃႈ၊ သေလၢႆဢႃႈၼေႃႈ။ ၵိူတ်ႇမႃးၽဝၸၢတ်ႈၼိုင်ႈၼႆႉ ႁဝ်းမႃးပဵၼ်ၵူၼ်းပုတ်ႉထသႃႇသၼႃႇယဝ်ႉ သမ်ႉဢမ်ႇလႆႈသင်ၵႂႃႇလႃးလႃးၼႆ ႁဝ်းတေသုမ်းဢႃႈ သေလၢႆၼႃႇ။ ၵွပ်ႈပိူဝ်ႈၼၼ်လႄႈ ႁဝ်းၵေႃႈၶႂ်ႈထွမ်ႇၶႂ်ႈယိၼ်း ၶႂ်ႈဢဝ်မႃးပဵၼ်တွၼ်ႈသွၼ်ႁဝ်းၼင်ႇၵဝ်ႇ။ ၵွပ်ႈၼၼ်လႄႈ ၽြႃးပဵၼ်ၸဝ်ႈဝႃႈ ဢႃႇၼၼ်ႇတႃႇဢိူၺ်း ၼႆဝႃႈ ၵူၼ်းႁဝ်းၼႆႉ သင်ဝႃႈၶႂ်ႈထဝ်ႈတၢမ်ဢသၢၵ်ႈထဝ်ႈ ၶႂ်ႈပဵၼ်တၢမ်ဢသၢၵ်ႈပဵၼ် ၶႂ်ႈတၢႆတၢမ်ဢသၢၵ်ႈတၢႆ ၼႆၼႆႉ ယႃႇပေဢဝ်လွင်ႈတၢင်းလင်ဝႃႈ။ လွင်ႈတၢင်းဢၼ်ဢမ်ႇလီတၢင်းလင်ၼၼ်ႉ ဢၼ်ႁဝ်းလႆႈႁဵတ်းသင် လႆႈၽိတ်းသင် လႆႈပိူင်ႈသင်ၵေႃႈယဝ်ႉ လွင်ႈတၢင်းဢၵုသူဝ်ႇ တင်းမူတ်းတင်းသဵင်ႈၼႆႉ တီႈဢၼ်လႂ် ဢၼ်ႁဝ်းလႆႈႁဵတ်းၵႂႃႇၼၼ်ႉ ယႃႇပေဢဝ်မႃးၶုၵ်းၸႂ်လႆႈဝႃႈ ၼႃႇ။ ယႃႇပေဢဝ်လွင်ႈတၢင်းလင်ၼႆႉ မႃးဝူၼ်ႉပဵၼ်တၢင်းတုၵ်ႉၶဝႃႈ။ ဢၼ်ၼႆႉ ႁဝ်းၵေႃႈသွၼ်ၵၼ်ၵူႈဝၼ်းယူႇၼင်ႇၵဝ်ႇၼႃႇ။ ယဝ်ႉၵေႃႈ ယႃႇပေဢဝ်လွင်ႈတၢင်းၼႃႈ တီႈဢၼ်ယင်းပႆႇထိုင်တိူဝ်ႉၼၼ်ႉ မႃးဝူၼ်ႉ ပဵၼ်လွင်ႈထၢင်ႇယႂ်ႇဝႃႈ။ သမ်ႉတေလႆႈႁဵတ်းႁိုဝ်ၶႃႈလႃႇ၊ တေလႆႈယူႇၵပ်းပၸ်ႉၸုပၼ်ႇ ၽွင်းယၢမ်းလဵဝ် မၼ်းမီးၸိုဝ်ႈပဵၼ်ၸိုဝ်ႈ ဢၼ်တႄႉမၼ်းပဵၼ်ၸိုဝ်ႈ လႆႈႁူႉ ၶိုဝ်းလႆႈယွမ်းႁပ်ႉ လွင်ႈတၢင်းသၽႃႇဝပိူင်တႄႉ တီႈမၼ်းပဵၼ်ယူႇဝႃႈ။ ႁဝ်းႁဵတ်းၵၢၼ်ဢၼ်လႂ်ၼႆၵေႃႈ ႁႂ်ႈပေႃးၶဝ်ႈၸႂ်ၵၢၼ်ဢၼ်ၼၼ်ႉဝႃႈ။ လွင်ႈၵၢၼ်ၵူၼ်းၵေႃႈ မိူၼ်ၵၼ်ၼႃႇ။ ပေႃးႁဝ်းႁဵတ်းၼႃး ၼင်ႇႁိုဝ်လႄႈ မၼ်းတေလႆႈၶဝ်ႈ ႁဝ်းလူဝ်ႇၶဝ်ႈၸႂ် ၵၢၼ်ဢၼ်တႃႇႁဝ်းတေႁဵတ်းၼႃးၼၼ်ႉ။ ႁဝ်းသမ်ႉႁဵတ်းၼႃး တၢင်းဝူၼ်ႉႁဝ်းသမ်ႉ မၼ်းသမ်ႉႁဵတ်းၼႃးၼေႃႈ၊ သမ်ႉၵႂႃႇႁဵတ်းပေႃႈလဵင်ႉ ႁဵတ်းသထေးလူင် ယူႇၼႂ်းမိူင်းပိူၼ်ႈ ႁဝ်းဢမ်ႇၶိုၵ်ႉဢႃႈၼေႃႈ။ ၶွင်ႁဝ်းသမ်ႉႁဵတ်းၼႃးၵၼ်ၼႃႇ၊ တၢင်းဝူၼ်ႉႁဝ်းၼႆႉသမ်ႉၵႂႃႇႁဵတ်းသထေးလူင်ၼၼ်ႉလႄႈ ႁဵတ်းၸဝ်ႈပၢၼ်ႇလူင် ႁဵတ်းၶုၼ်ႁေႃၶမ်းလူင် ဝႃႈဢမ်ႇသၢင်ႇထုၵ်ႇဝႃႈၼၼ်။ ႁဝ်းသမ်ႉပဵၼ်ၵူၼ်းႁဵတ်းၼႃးၵူၺ်းလူး၊ ႁဝ်းလူဝ်ႇၶဝ်ႈၸႂ်ၵၢၼ်ၼႃးႁဝ်းဢႃႈ၊ ယႃႇပေၶဝ်ႈၸႂ်ၵၢၼ်ဢၼ်ႁဝ်းဢမ်ႇပဵၼ်လႆႈဝႃႈ။ ၵမ်းၼႆႉ ႁဝ်းသမ်ႉႁဵတ်းသူၼ်ၼႆႉ ႁဝ်းသမ်ႉၶဝ်ႈၸႂ်ၵၢၼ်သူၼ်ဢႃႈ၊ ၼင်ႇႁိုဝ်လႄႈ ၽၵ်းမၼ်းတေၸဵဝ်း လႆႈၶၢႆဝႆး၊ ၼင်ႇႁိုဝ်လႄႈ မႅင်းမၼ်းတေဢမ်ႇမႃးသႆႉမႃးတွမ်ၼၼ်ႉ။ ၵူၼ်းႁဵတ်းႁႆႈႁဵတ်းသူၼ်ၵေႃႈ တေႁူႉလူးၼေႃႈ။ ၼင်ႇႁိုဝ်လႄႈ သူၼ်ပီၼႆႉ မၼ်းတေၶိုၵ်ႉ မၼ်းတေၶႅမ်ႉ၊ ၼင်ႇႁိုဝ်လႄႈ မၼ်းတေမၢၵ်ႈ၊ မၼ်းလူဝ်ႇၶဝ်ႈၸႂ်သူၼ်ႁဝ်းဢႃႈ၊ လူဝ်ႇၶဝ်ႈၸႂ်ၼႃးႁဝ်းဢႃႈ၊ လူဝ်ႇၶဝ်ႈၸႂ်ႁႆႈႁဝ်းဢႃႈ။ ႁဝ်းႁဵတ်းတၢင်းၵႃႉတၢင်းၶၢႆၼႆႉၵေႃႈ ႁဝ်းၵေႃႈလူဝ်ႇၶဝ်ႈၸႂ်တၢင်းၵႃႉတၢင်းၶၢႆဝႃႈ။ ဢၼ်လႂ်တီႈမၼ်းသၵ်ႉသႃႇ ၵႂႃႇသိုဝ်ႉၶူဝ်းတီႈလႂ်လႄႈ ပိူၼ်ႈၶၢႆထုၵ်ႇ။ ၼင်ႇႁိုဝ်လႄႈ ပေႃးႁဝ်းၶၢႆၼႆႉ ႁဝ်းတေလႆႈၼမ်ႉမျၢတ်ႈ ဢိတ်းဢိတ်းဢွတ်းဢွတ်း။ ပေႃးဢဝ်မျၢတ်ႈပူၼ်ႉတီႈပူၼ်ႉတၢင်းၵေႃႈ ဢမ်ႇလီၼေႃႈ၊ ဢဝ်တၢၼ်ႇတၢၼ်ႇမၼ်းၵေႃႈလႆႈဢႃႈ။ ပေႃးႁဝ်းၶၢႆၵႃႈၼႃႇပူၼ်ႉတီႈၵေႃႈ ပိူၼ်ႈတေဢမ်ႇမႃးသိုဝ်ႉႁဝ်းထႅင်ႈသွင်ပွၵ်ႈဢႃႈ။ တေႃႇတႄႉ ပေႃးယူႇပေႃးၵိၼ်ၵႂႃႇၵေႃႈပေႃးဢႃႈ၊ ယႃႇပေၶႂ်ႈရူၺ်းပူၼ်ႉ၊ ယႃႇပေၶႂ်ႈမီးငိုၼ်းပူၼ်ႉဢႃႈ။ မၼ်းမိူၼ်မိူဝ်ႈၵူႈပွၵ်ႈ လၢတ်ႈၵၼ်လဵၼ်ႈလဵၼ်ႈၵၼ်ၼႃႇ။ သင်ပဵၼ်လႆႈၼႆၼႆႉ ၶဝ်ဢုပ်ႇၵၼ်လဵၼ်ႈလဵၼ်ႈၵၼ်။ သင်ပဵၼ်လႆႈၼႆၼႆႉ ထုင်ႉတင်းမူတ်းတင်းသဵင်ႈၼႆႉ မၼ်းၵႂၢင်ႈယႂ်ႇၼႃႇ၊ ပေႃးပဵၼ်လႆႈတႄႉ ၵဝ်တေပုၵ်ႇၶဝ်ႈတဵမ်တဵမ်မူတ်းဢႃႈၼႆ။ မၼ်းၵႂၢင်ႈၼႃႇဝႃႈ တီႈမၼ်းၵေႃႈ မၼ်းတေမီးဢၼ်ႁူဝ် 40-50-60 ဢေႇၵႃႉ ၸိူင်ႉၼႆၵႃႈ၊ တီႈမၼ်းသမ်ႉပဵင်းလီ သမ်ႉၶႅမ်ႉလီဝႃႈ။ ၵဝ်ၶႂ်ႈပုၵ်ႇၶဝ်ႈၼႆႉ ႁိုင်ပေႃးတဵမ်ထုင်ႉၼႆႉၵႂႃႇသဵင်ႈသဵင်ႈဝႃႈ။ ၵွပ်ႈပိူဝ်ႈမိူဝ်ႈၶၢဝ်းယၢမ်းၼၼ်ႉၼႆႉ ၶဝ်သမ်ႉတေၵႃႈၵႃႈ၊ ၶဝ်ဢုပ်ႇၵၼ်သွင်ၵေႃႉ ပဵၼ်တႆးၵေႃႉၵၼ် ဢုပ်ႇၵၼ်ၼႆႉ မၼ်းၵေႃႈပုၵ်ႇၶဝ်ႈၼႂ်းႁႆႈၼႂ်းသူၼ် ၼႂ်းၼႃးမၼ်းၼႆႉ တဵမ်ၵႂႃႇ မီးယူႇ 50-60 ဢေႇၵႃႉ။ မၼ်းဝူၼ်ႉၸိူင်ႉၼၼ်။ တႆးၵေႃႉမၼ်းထႅင်ႈၵေႃႉ ပေႃးသင်ဝႃႈပဵၼ်လႆႈၼႆ ၵဝ်ၶႂ်ႈလဵင်ႉဝူဝ်းၼႆဝႃႈ၊ ၵဝ်ၶႂ်ႈလဵင်ႉဝူဝ်း မွၵ်ႈ 400-500 တူဝ်ၼႆ။ မိူဝ်ႈသမ်ႉတေလဵင်ႉႁဵတ်းသင်ၼႆ ၵဝ်တေလဵင်ႉ ၵဝ်တေမႃးၵိၼ်ၶဝ်ႈပႅတ်ႈဢိူဝ်ႈၼႆ တေဢဝ်ဝူဝ်းမႃးၵိၼ်ၶဝ်ႈဢိူဝ်ႈၼႆ။ ၵဝ်ဢမ်ႇလူဝ်ႇၵႂႃႇႁႃၵိၼ်ၵႆတီႈလႂ်ဢႃႈၼႆဝႃႈ၊ မႃးၵိၼ်ၶဝ်ႈဢၼ်မိူဝ်ႈၽုၵ်ႈၼႆႉဢႃႈၼႆဝႃႈ။ ႁဵတ်းၵႂႃႇႁဵတ်းမႃး ႁဵတ်းသင်လႄႈ မိူဝ်းဢဝ်ဝူဝ်းမႃးၵိၼ်ၶဝ်ႈၵဝ်လႃႇၼႆ။ မၼ်းပဵၼ်ၶဝ်ႈၵဝ်ပုၵ်ႇဝႆႉလူးၼႆ။ ၵေႃႈပဵၼ်ဝူဝ်းၵဝ်လူးၼႆၼႃႇ။ ႁဵတ်းၵႂႃႇႁဵတ်းမႃး ၽိတ်းၵၼ်ဝႃႈ၊ ၵမ်းၼႆႉ ပေႃႉၵၼ်ဝႃႈ၊ ၵႂႃႇႁႃပူႇၵၢင်ႉဝႃႈ၊ ၵႂႃႇႁႃပူႇၵႄႇဝႃႈ။ ႁဵတ်းသင် သူသွင်ၶႃၽိတ်းၵၼ် ႁဵတ်းသင်ဢၼ်ၼႆႉ။ မၼ်းလဵင်ႉဝူဝ်း မၼ်းဢဝ်ဝူဝ်းပဵၼ် 500 မႃးၵိၼ်ၶဝ်ႈၶႃႈ ပဵၼ် 40-50 ဢေႇၵႃႉၼႆႉ သဵင်ႈယဝ်ႉၶႃႈ ၼႆဝႃႈ။ ၶဝ်ႈၶႃႈၼႆႉ ဢမ်ႇမီးယဝ်ႉဝႃႈ၊ ႁၢႆမူတ်းယဝ်ႉဝႃႈ ၼႆဝႃႈ။ ၼႃးၶႃႈၼႆႉ မီးပဵၼ် 50 ဢေႇၵႃႉၼႆႉၶႃႈ ပုၵ်ႇၶဝ်ႈမူတ်း ၼႆဝႃႈ။ မၼ်းသမ်ႉလဵင်ႉဝူဝ်း ပဵၼ် 400-500 လႄႈ မႃးၵိၼ်ၶဝ်ႈၶႃႈပႅတ်ႈမူတ်းဢိူဝ်ႈ ၼႆဝႃႈ။ မီးတီႈလႂ်လႃႇ ၼႃးသူၼႆႉ။ ထၢင်ႇဢဝ်ဝႆႉဝႃႈ ဢုပ်ႇၵၼ်ဢဝ်ဝႆႉဝႃႈ။ ဢုပ်ႇလဵၼ်ႈဢုပ်ႇလေႃး ႁႂ်ႈမၼ်းပဵၼ်ဢၼ်တႄႉဝႆႉၼၼ်ႉၼေႃႈ။ တီႈတႄႉ ၼႃးၶဝ်ႈမဵတ်ႉၼိုင်ႈၵေႃႈဢမ်ႇမီး၊ ဝူဝ်းတူဝ်ၼိုင်ႈၵေႃႈဢမ်ႇမီးဢႃႈ။ ၸိူင်ႉၼၼ်ၵေႃႈ ဢမ်ႇသၢင်ႇထုၵ်ႇၼေႃႈ။ တီႈတႄႉ မၼ်းဢမ်ႇမီးတႄႉ မၼ်းပဵၼ်လူမ်းၵူၺ်းၼႃႇ။ ယႃႇပေႁဵတ်းပဵၼ်ၸိူင်ႉၼၼ်ၼႃႇ။ မၼ်းမိူၼ်ၼၼ်ၼင်ႇၵဝ်ႇ လွင်ႈဢၼ်ႁဝ်းၵႂႃႇဝူၼ်ႉတၢင်းၼႃႈၼႆႉ မၼ်းဢမ်ႇမီးဢၵျူဝ်းသင်တႄႉ ဢမ်ႇမီးၽွၼ်းလီသင်တႄႉဢႃႈ။ ႁဝ်းတေပဵၼ်သင်မႃး မီးႁိုဝ်မႃး တေပဵၼ်ႁိုဝ်မႃး ဝၼ်းမိူဝ်ႈၽုၵ်ႈ ဢမ်ႇမီးၽႂ်ႁူႉလႆႈ။ ႁဝ်းၵႂႃႇဝူၼ်ႉၵႂႃႇၵေႃႈ ဢမ်ႇမီးဢထိပ်ႉပႄႇ ဢမ်ႇမီးၽွၼ်းလီသင်ဝႃႈၼၼ်။ ၵွပ်ႈပိူဝ်ႈၼၼ်ၼႆ ႁဵတ်းၵၢၼ်ဢၼ်လႂ်ၵေႃႈ ႁႂ်ႈၶဝ်ႈၸႂ်ၵၢၼ်ဢၼ်ၼၼ်ႉဝႃႈ။ ပဵၼ်ၵူၼ်းႁိူၼ်းႁဵတ်းၼႃးၵေႃႈ လူဝ်ႇၶဝ်ႈၸႂ်ၵၢၼ်ၼႃးဝႃႈ။ ႁဵတ်းၵၢၼ်ၶုၼ်ၵေႃႈ လူဝ်ႇၶဝ်ႈၸႂ်ၵၢၼ်ၶုၼ်ဝႃႈ။ ႁဵတ်းၵၢၼ်ၼႃႈႁေႃတေႃႇႁိူၼ်းၼႆၵေႃႈ ပဵၼ်ပေႃႈပဵၼ်မႄႈ မိူဝ်ႈဢၼ်လုၵ်ႈပေႉတူဝ်တိူဝ်ႉၼၼ်ႉၼႆၵေႃႈ လူဝ်ႇမေႃသူင်ႇလုၵ်ႈႁၢမ်ႈလုၵ်ႈႁဵၼ်း သူင်ႇႁႂ်ႈလုၵ်ႈမေႃႁူႉလိၵ်ႈႁူႉလၢႆးဝႃႈ။ သူင်ႇႁႂ်ႈလုၵ်ႈဢၼ်ၵၢၼ်ၸဝ်ႈၵဝ်ႇမီးဝႆႉပဵၼ်လႆႈၼၼ်ႉ တူဝ်ၸဝ်ႈၵဝ်ႇႁဵတ်းလႆႈႁႃလႆႈပဵၼ်ၵႃႈႁိုဝ်ၼႆၵေႃႈ လူဝ်ႇၸွႆႈထႅမ်လုၵ်ႈလၢင်းႁဝ်း ၼင်ႇႁိုဝ်ၶဝ်ပေႃးတေမေႃလိၵ်ႈမေႃလၢႆး ၼင်ႇႁိုဝ်ၶဝ်တေ မီးတၢင်းႁူႉတၢင်းႁၼ်ၼႆႉ မၼ်းပဵၼ်ပုၼ်ႈၽွၼ်းၶွင်ပေႃႈမႄႈ တႃႇတေၸွႆႈလိူဝ်လုၵ်ႈလၢင်းၼႃႇ။ ဝူတ်ႈတယႃးမၼ်းမီးဝႆႉၸိူင်ႉၼၼ်။ လုၵ်ႈလၢင်းၵေႃႈ ပေႃးယႂ်ႇမႃးၵႃႈသုင်မႃးယဝ်ႉၼႆၵေႃႈ သမ်ႉၶိုၼ်းလူဝ်ႇလႆႈတွပ်ႇၵုင်ႇၵျေးၸူးပေႃႈမႄႈၶိုၼ်းၵူၺ်းၼင်ႇၵဝ်ႇ။ ဢၼ်လႂ်တီႈပေႃႈမႄႈဢမ်ႇမီးတဵမ်ထူၼ်ႈၵေႃႈ လူဝ်ႇလႆႈမႃးလုမ်းလႃးတူၺ်းထိုင်၊ ပေႃႈယူႇဢမ်ႇလီၵိၼ်ဢမ်ႇဝၢၼ်မႃး မႄႈယူႇလီဢမ်ႇၵိၼ်ဢမ်ႇဝၢၼ်မႃးၼႆၵေႃႈ လူဝ်ႇလႆႈမႃးၸွႆႈၵၼ်လုမ်းလႃးတူၺ်းထိုင်ဝႃႈ။ ၼႃႈတီႈပုၼ်ႈၽွၼ်းလုၵ်ႈ တႃႇတေလဵင်ႉလူလုမ်းလႃးပေႃႈမႄႈၵေႃႈမီးဝႃႈ။ ၼႃႈတီႈပေႃႈမႄႈ မိူဝ်ႈလုၵ်ႈဢမ်ႇပႆႇပေႉတူဝ်ၼၼ်ႉၼႆၵေႃႈ သမ်ႉတေလႆႈၸွႆႈထိုင်လုၵ်ႈလၢင်း ႁႂ်ႈပေႃးပေႉတူဝ်ဝႃႈ။ ၸင်ႇဝႃႈ ယူႇႁိူၼ်းၼႆၵေႃႈ မီးၼႃႈတီႈပုၼ်ႈၽွၼ်း တႃႇတေလဵင်ႉလူလုမ်းလႃး တူၺ်းထိုင်ၼႃႈႁေႃတေႃႇႁိူၼ်း။ ပဵၼ်ပူႇၵႄႇပူႇၵၢင်ႉ ၼႂ်းဝၢၼ်ႈၼၼ်ႉၼႆၵေႃႈ တေလႆႈႁၵ်ႉၵူၼ်းဝၢၼ်ႈၵူၼ်းၶူင်ႇဝႃႈ။ တိုင်ႇဝႃႈၵေႃႈ တိုင်ႇလူဝ်ႇလႆႈႁဵတ်းဝႃႈ။ မၢင်ပွၵ်ႈ သူပ်းလၢတ်ႈၵူၺ်း တူဝ်ဢမ်ႇႁဵတ်းလူး။ မၢင်ပွၵ်ႈၼႆႉ ႁႂ်ႈပိူၼ်ႈလူႇ တူဝ်ၸဝ်ႈၵဝ်ႇဢမ်ႇလူႇ၊ ႁႂ်ႈပိူၼ်ႈႁဵတ်းၵၢၼ် တူဝ်ၸဝ်ႈၵဝ်ႇသမ်ႉဢမ်ႇႁဵတ်းၵေႃႈ ဢမ်ႇလႆႈဝႃႈ။ ပေႃးႁဝ်းလၢတ်ႈၵေႃႈ ႁဝ်းလူဝ်ႇႁဵတ်းဝႃႈ၊ ပေႃးႁဝ်းတေလူႇ ႁဝ်းတေဢွၵ်ႇၵေႃႈ ႁဝ်းတေႁႂ်ႈပိူၼ်ႈဢွၵ်ႇ ႁဝ်းလူဝ်ႇဢွၵ်ႇဢွၼ်တၢင်းဝႃႈ။ မၼ်းၸင်ႇတေၵိုင်ႇတၢၼ်ႇဝႃႈ ပဵၼ်ၽူႈဢွၼ်ႁူဝ်ဝႃႈ။ မိူၼ်ႁဝ်းပဵၼ်ၶူးသင်ႇၶူးသွၼ်ပိူၼ်ႈၵေႃႈ မိူၼ်ၼၼ်ၼင်ႇၵဝ်ႇဢႃႈ။ ႁဝ်းသွၼ်ႁႂ်ႈပိူၼ်ႈႁဵတ်းၵေႃႈ ႁဝ်းလူဝ်ႇႁဵတ်းဝႃႈ၊ ႁဝ်းသွၼ်ႁႂ်ႈပိူၼ်ႈၵျၢင်ႉတိုဝ်းၵမ်ၵေႃႈ ႁဝ်းလူဝ်ႇၵျၢင်ႉတိုဝ်းၵမ်ဝႃႈ။ ႁဝ်းသမ်ႉသွၼ်ပိူၼ်ႈလႆႈ ႁဝ်းသမ်ႉဢမ်ႇႁဵတ်းလႆႈၵေႃႈ မၼ်းပဵၼ်ၽူႈဢွၼ်ႁူဝ်လႆႈဝႃႈ။ ၵၢၼ်ဢၼ်ႁဝ်းလၢတ်ႈလႄႈႁဝ်းႁဵတ်းၼႆႉ မၼ်းဢမ်ႇမိူၼ်ၵၼ်ဝႃႈ၊ မၼ်းဢမ်ႇငၢမ်ႇၵၼ်ဝႃႈ။ မိူၼ်ႁဝ်းယူႇၼႂ်းသိၼ်ၼႂ်းထမ်းၼႆႉ ယူႇၼႂ်းႁေႃၼႂ်းႁိူၼ်းၵေႃႈ မိူၼ်ၼၼ်ၼင်ႇၵဝ်ႇ။ ႁဝ်းသွၼ်လုၵ်ႈသွၼ်လၢင်းႁဝ်းဝႃႈ လုၵ်ႈ ယႃႇပေၵိၼ်ၼႆႉ လႅၼ်းယႃႈၼႆႉ မၼ်းဢမ်ႇလီ၊ ယႃႇပေၵိၼ်ၼႆႉ လဝ်ႈၼႆႉ မၼ်းဢမ်ႇလီ၊ ယႃႇပေၵိၼ်ၼႆႉ ယႃႈၼႆႉ မၼ်းဢမ်ႇလီ။ ၵူၺ်းၵႃႈ ႁဝ်းသမ်ႉၵိၼ်ယူႇၵေႃႈ ၶဝ်တေၵႂႃႇထွမ်ႇႁဝ်းလႃႇ။ ႁဝ်းသမ်ႉလုတ်ႇယူႇလႅၼ်းယႃႈ၊ ႁဝ်းသမ်ႉသင်ႇလုၵ်ႈသင်ႇလၢၼ်ႁဝ်း ယႃႇပေလုတ်ႇ မၼ်းဢမ်ႇလီ။ ၶွင်မၼ်းဢမ်ႇလီ ႁဝ်းသမ်ႉၵိၼ်ၼႆၼေႃႈၼႃႇ၊ ၶဝ်တေၵႂႃႇထွမ်ႇႁဝ်း ၶဝ်ၵေႃႈၵိၼ်ယူႇၵူၺ်း။ ပေႃးႁဝ်းယင်းၵိၼ်ယူႇလူးလႃႇ သမ်ႉမႃးသွၼ်ႁဝ်းႁဵတ်းသင်ၼႆ။ ႁဵတ်းၵႂႃႇႁဵတ်းမႃး ဝၢင်းႁူဝ်ၵၼ်ၵူၺ်း။ ယႃႇပေၵိၼ်ၼႆႉလဝ်ႈ လုၵ်ႈ မၼ်းဢမ်ႇလီ၊ ပေႃႈသမ်ႉၵိၼ်ယူႇလူး။ ယႃႇပေၵိၼ်ၼႆႉယႃႈၼႆႉ မၼ်းဢမ်ႇလီ၊ ပေႃႈသမ်ႉဝၢင်းယူႇၼႃႇ။ ႁဝ်းသွၼ်လႆႈဝႃႈၼၼ်၊ ပေႃးႁဝ်းတေသွၼ်ၶဝ်ၼႆ ႁဝ်းယႃႇပေၵိၼ်ဝႃႈ၊ ယႃႇပေလႄႇဝႃႈ၊ ယႃႇပေလႄႇၵၢင်ၶမ်ႈၵၢင်ၶိုၼ်းဝႃႈၼႆ။ ႁဝ်းသမ်ႉလႄႇၵေႃႈ ၶဝ်ဢမ်ႇထွမ်ႇႁဝ်းၼင်ႇၵဝ်ႇ။ မိူၼ်ၼၼ်ၼင်ႇၵဝ်ႇ။ မဵဝ်းသင်ၵေႃႈယဝ်ႉ ပေႃးႁဝ်းလၢတ်ႈယဝ်ႉ ႁဝ်းလူဝ်ႇႁဵတ်းၸွမ်းဢႃႈ ပိူၼ်ႈၸင်ႇတေထွမ်ႇႁဝ်း။ ၵွပ်ႈၼၼ် ၽြႃးပဵၼ်ၸဝ်ႈဝႃႈ ၵူၼ်းႁဝ်းၼႆႉၼႆဝႃႈ တေႁဵတ်းသင်ၵေႃႈ လူဝ်ႇပႃးၸႂ်ၵၢၼ်ဢၼ်ၼၼ်ႉဝႃႈ။ ႁဝ်းပဵၼ်ၸဝ်ႈသင်ႇၶႃႇရႁၢၼ်း ယူႇၼႂ်းသိၼ်ၼႂ်းထမ်းၼႆၵေႃႈ လူဝ်ႇႁၵ်ႉသႃသိၼ်သႃထမ်းႁဝ်းဝႃႈ။ မိူၼ်ၼင်ႇၸဝ်ႈသၢင်ႇ မိူၼ်ၼင်ႇပူႇသိၼ်ၶဝ် မိူၼ်ၼင်ႇၵူၼ်းယွၼ်းသိၼ် ၶၢမ်ႇသိၼ်ၼၼ်ႉ သိၼ်ႁႃႈၵေႃႈ ႁဝ်းလူဝ်ႇႁၵ်ႉသႃသိၼ်ႁႃႈၼၼ်ႉၼႃႇၼေႃႈ။ ပႃႇၼႃႇတိပႃႇတႃႇ ယႃႇပေဢဝ်တူဝ်ၸႂ်ပိူၼ်ႈတၢႆ၊ ဢတိၼ်ႇၼႃႇတႃႇၼ ယႃႇပေလၵ်ႉဢဝ်ၶူဝ်းၶွင်ပိူၼ်ႈ၊ ၵႃႇမေႇသုမိတ်ႉသႃႇၸႃႇရႃႇ ယႃႇပေယႃႉၵဝ်းၽူဝ်ၵဝ်းမေးပိူၼ်ႈ၊ မုသႃႇဝႃႇတ ယႃႇပေဝႃႈၵႂၢမ်းပႅတ်ႉၵႂၢမ်းလႅၼ်၊ သုရႃႇမေႇရယမၸ်ႉၸပမႃႇ ယႃႇပေၵိၼ်လဝ်ႈၵိၼ်ယႃႈ ယႃႇပေၵိၼ်ၶွင်ဢၼ်မဵဝ်းမဝ်းၵမ်ၸိူဝ်းၼၼ်ႉ။ ၼႂ်းသိၼ်ႁႃႈ ပေႃးႁဝ်းယွၼ်းယဝ်ႉၼႆၵေႃႈ ႁဝ်းလူဝ်ႇပႂ်ႉပႃးမၼ်းဝႃႈ ယႃႇပေၽိတ်းဝႃႈ။ ၼႆႉ မၼ်းၸင်ႇတေၵိုင်ႇတၢၼ်ႇဝႃႈ ၵူၼ်းမီးသိၼ်ဝႃႈ။ ၵူၼ်းၼွၼ်းဝတ်ႉၼွၼ်းဝႃး ဢဝ်သိၼ်ပႅတ်ႇၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ဢဝ်တင်းဝေႇၵႃႇလၽူဝ်ႇၸၼႃႇလႄႈသင် မႃႇရႃႇၵၼ်ႇထဝိတုၼၼ်ႉလႄႈသင် ၼႂ်းသိၼ်ၶေႃႈပႅတ်ႇၼၼ်ႉ ယႃႇပေထုၵ်ႇမုၼ်တႃးပႅင်ႈလႄႈသင် ယႃႇပေႁွင်ႉၽဵင်းႁွင်ႉၵႂၢမ်းလႄႈသင် ယႃႇပေၵိၼ်ၶဝ်ႈဝၢႆးဝၼ်းလႄႈသင် ၸိူဝ်းၼႆႉ ႁဝ်းၵေႃႈလူဝ်ႇသမ်ႉလူဝ်ႇၸွမ်းသိၼ်ပႅတ်ႇႁဝ်းၼင်ႇၵဝ်ႇဝႃႈ ၸင်ႇတေၵိုင်ႇတၢၼ်ႇဝႃႈ ၽူႈမီးသိၼ်ပႅတ်ႇဝႃႈ ၽူႈမီးသိၼ်ဢုပူဝ်းသထဝႃႈ။ မိူၼ်ၼင်ႇၸဝ်ႈသၢင်ႇသႃႇမၼေႇ မီးသိၼ် 10၊ မိူၼ်ၼင်ႇမႄႈၶဝ်ၸိူဝ်းၼႆႉၵေႃႈ မီးသိၼ် 10 ၸိူဝ်းၼႆႉ ၵေႃႈတေလႆႈယူႇၸွမ်းသိၼ် 10 ဝႃႈ ၸင်ႇတေၵိုင်ႇတၢၼ်ႇဝႃႈ ပဵၼ်ၸဝ်ႈသၢင်ႇမႄႈၶဝ်ဝႃႈ။ ပေႃးၽႄႈတိုၼ်းတႄႉတႄႉ မီးပဵၼ်ပၢၵ်ႇပၢႆဢႃႈ သိၼ်ၸဝ်ႈသၢင်ႇၼၼ်ႉ။ ၵေႃႈၼႂ်းသိၼ်သင်ႇၶႃႇရႁၢၼ်းၼၼ်ႉၼႆၵေႃႈ 227 ၼႆၵေႃႈ လူဝ်ႇလႆႈႁၵ်ႉသႃႁႂ်ႈလႆႈဝႃႈ။ ၼႂ်း 227 ၼႆႉ လူဝ်ႇလႆႈယူႇၸွမ်းသိၼ် ၵိၼ်ၸွမ်းထမ်းဝႃႈ ၸင်ႇတေၵိုင်ႇတၢၼ်ႇဝႃႈ ၽူႈမီးသိၼ်မီးထမ်းဝႃႈ။ ၵူၼ်းဢၼ်ႁဵတ်းသမထၼၼ်ႉ ၼင်ႇႁိုဝ်လႆႈတူဝ်ၸဝ်ႈၵဝ်ႇ ပေႃးတေလႆႈၸၢၼ်ႇဢၽိၺ်ႇၺႃႇ ပေႃးတေလႆႈပထမၸၢၼ်ႇ တုတိယၸၢၼ်ႇ တတိယၸၢၼ်ႇ ၸတုတ်ႉထၸၢၼ်ႇၼၼ်ႉ လႄႈ ပေႃးတေလႆႈဢရုပ်ႈသီႇၸိူဝ်းၼၼ်ႉၼႆႉ ၵေႃႈလူဝ်ႇလႆႈၶတ်းၸႂ်ႁိုင် ပေႃးလႆႈသမထ။ မိူၼ်ၼင်ႇပုင်ႇၼႃးၶဝ်လႄႈသင် မိူၼ်ၼင်ႇပူႇယႃႇသေႇၶဝ်ၼၼ်ႉလႄႈသင် ၼၼ်ႉၵေႃႈတေလႆႈႁဵတ်းၵၢၼ်မဵဝ်းႁိုဝ်ၵေႃႈ ႁႂ်ႈမၼ်းပေႃးလႆႈပဵၼ်မဵဝ်းၼၼ်ႉဝႃႈ။ ႁဵတ်းမေႃပႃၼႆႉၵေႃႈ ႁႂ်ႈမၼ်းပေႃးလႆႈပႃဝႃႈ။ ႁဵတ်းပူႇမူးသိူဝ်း ႁႂ်ႈမၼ်းပေႃးလႆႈၵႂၢင်လႆႈထိူၼ်ႇလႆႈၽၢၼ်းၼၼ်ႉၼႃႇ မိူၼ်ၼၼ်ၼင်ႇၵဝ်ႇဝႃႈ။ ပွင်ႇဝႃႈ ႁဝ်းႁဵတ်းၵၢၼ်ဢၼ်လႂ်ၵေႃႈ ႁႂ်ႈႁဝ်းပႃးၸႂ်ၵၢၼ်ဢၼ်ၼၼ်ႉဝႃႈ။ ၵေႃႈၼႆ ၵၢၼ်ဢၼ်ႁဝ်းႁဵတ်းဝိပသ်သၼႃႇၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ၵၢၼ်တႃႇတေလႆႈမၵ်ႉလႆႈၽူဝ်ႇၼၼ်ႉၼႆႉၵေႃႈ ႁဝ်းလူဝ်ႇႁဵတ်းႁႂ်ႈမၼ်းလႆႈဝႃႈ၊ လူဝ်ႇလႆႈႁူႉၸၵ်းသဵၼ်ႈတၢင်းတႃႇတေမၼ်းလႆႈဝႃႈ၊ လူဝ်ႇလႆႈႁဵတ်းဢၵျွင်းၶွင်မၼ်းဝႃႈ ၸင်ႇတေထူပ်း ၸင်ႇတေၺႃး ၸင်ႇတေလႆႈဝႃႈ။ ဢၼ်ၼႆႉ ၽြႃးပဵၼ်ၸဝ်ႈဝႃႈၸိူင်ႉၼႆတႄႉ မၼ်းဢမ်ႇၸႂ်ႈဝႃႈ ဝႃႈပုၼ်ႈတႃႇၵူၼ်းၵျၢင်ႉတိုဝ်းၵမ်ပတိပတ်ႉဢၼ်လဵဝ်။ ပုၼ်ႈတႃႇၵူၼ်းထမ်ႇမတႃႇယူဝ်းယူဝ်း တင်ႈတႄႇပိုၼ်ႉထၢၼ်တႅမ်ႇတႅမ်ႇ တေႃႇထိုင်ပိုၼ်ႉထၢၼ်ၵၢင်ၵၢင် တေႃႇထိုင်ပိုၼ်ႉထၢၼ် ၵူၼ်းတုၵ်ႉၶၶၢၼ်ၸႂ် ပုၼ်ႈတႃႇၵူၼ်းႁႆႈၵူၼ်းသူၼ် ပုၼ်ႈတႃႇၵူၼ်းမၢၵ်ႈမီးလီပဵၼ် ပုၼ်ႈတႃႇၶုၼ် ပုၼ်ႈတႃႇၸဝ်ႈတႃႇၶုၼ်ၼၼ်ႉၵေႃႈ မၼ်းၸဝ်ႈၵေႃႈႁေႃးပၼ် ပဵၼ်ၶုၼ်ၵေႃႈ လူဝ်ႇမေႃႁၵ်ႉ ၶႃႈဝၢၼ်ႈၵူၼ်းမိူင်း လူဝ်ႇလႆႈယူႇၼႂ်းတြႃးၶွင်ၶုၼ်ဝႃႈ လူဝ်ႇလႆႈမေႃဢီးလူပိူၼ်ႈ မေႃၸွႆႈလိူဝ်ပိူၼ်ႈ မေႃၸွႆႈထႅမ်ပိူၼ်ႈဝႃႈ ယႃႇပေတဵၵ်းတဵင်ၼဵတ်ႈၸၢၵ်ႈပိူၼ်ႈဝႃႈ ၸင်ႇတေဝႃႈပဵၼ်ၶုၼ်လီဝႃႈ။ ၸင်ႇဝႃႈ မဵဝ်းလႂ်မဵဝ်းၼၼ်ႉၵေႃႈ မၼ်းမီးပုၼ်ႈၽွၼ်းၽႂ်ပုၼ်ႈၽွၼ်းမၼ်း ၶိုဝ်းလႆႈပႃးဝႃႇသၼႃႇၶွင်ၽႂ်ၶွင်မၼ်း ၶိုဝ်းလႆႈၶဝ်ႈၸႂ်ၵၢၼ်ငၢၼ်း တီႈဢၼ်တူဝ်ၸဝ်ႈၵဝ်ႇႁဵတ်းယူႇၼႆႉ မၼ်းၸင်ႇတေဢွင်ႇမဵၼ် မၼ်းၸင်ႇတေၶႅမ်ႉလႆႈ။ ပေႃးမၼ်းပဵၼ်ၸိူင်ႉၼၼ်ၼႆ တိုၼ်ႇယူႇၵပ်းပတ်ႉၸုပၼ်ႇ ၽွင်းယၢမ်းမိူဝ်ႈလဵဝ် ပေႃးပဵၼ်ၼၼ်ၼၼ်ႉ ၵူၼ်းၼႆႉ မၼ်းတေတဵမ်မိူၼ်ၼင်ႇဢသၢၵ်ႈၸဝ်ႈၵဝ်ႇ။ မိူၼ်ၼင်ႇပေႃးၵၢပ်ႈမိူဝ်ႈဢသၢၵ်ႈ 100 ပီၼႆၵေႃႈ မၼ်းတေထိုင် 100 ပီဝႃႈ။ ယေႃးၵႃႇတၢင်းပဵၼ်တၢင်းၸဵပ်းၼၼ်ႉၵေႃႈ ဢမ်ႇပဵၼ်ငၢႆႈငၢႆႈဝႃႈ။ တၢၼ်ႇတေပဵၼ်ၼမ်ၵေႃႈပဵၼ်ၵႄႇဝႃႈ တၢၼ်ႇတေပဵၼ်ၵႄႇၵေႃႈ ႁၢႆလၢႆပႅတ်ႈလႄႈဝႃႈ။ တၢင်းတၢႆၼၼ်ႉၵေႃႈ မၼ်းထုၵ်ႇတီႈဢသၢၵ်ႈပွတ်းၵေႃႈ သမ်ႉဢသၢၵ်ႈယၢဝ်းဢႃႈ။ ထုၵ်ႇတီႈၸဵဝ်းတၢႆၵေႃႈ သမ်ႉၼၢၼ်းတၢႆပႅတ်ႈဝႃႈၼၼ်။ တၢင်းလီမၼ်းၼႆႉ မၼ်းပဵၼ်ၸိူင်ႉၼႆၵႃႈႁဝ်းဝႃႈ။ ဢၼ်ၼႆႉ ၽြႃးပဵၼ်ၸဝ်ႈႁဝ်းလႆႈႁေႃးဝႆႉ တီႈၸဝ်ႈဢႃႇၼၼ်ႇတႃႇ။ ဢၼ်ၼႆႉၵေႃႈ ဢဝ်မိူဝ်းၸႂ်ႉတိုဝ်းၵမ်တူၺ်းၼေႃႈ။ သင်ဝႃႈၵေႃႉလႂ်ၶႂ်ႈဢသၢၵ်ႈယၢဝ်း ၶႂ်ႈမီးတၢင်းပဵၼ်တၢင်းၶႆႈ ယဝ်ႉၵေႃႈ ၼၢၼ်းတၢႆ ယူႇလီ ၵိၼ်ၶဝ်ႈဝၢၼ် ဢသၢၵ်ႈယၢဝ်း မီးႁႅင်းၵေႃႈ ဢဝ်ၼႆႉမိူဝ်းၸႂ်ႉတူၺ်း။ လႆႈဝႃႈ ၼႂ်းလေႃးၵၵူၺ်းဢမ်ႇၸႂ်ႈ ၼႂ်းလေႃးၵုတ်ႉတရႃႇၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ဢၼ်ႁဝ်းမႃးႁဵတ်းၵၢၼ်တြႃးယူႇမိူဝ်ႈလဵဝ်ၼႆႉၼႆၵေႃႈ ၶိုဝ်းႁဝ်းပေႃးပွင်ႇၸႅင်ႈလႅင်းၸႂ်ၵၢၼ်တြႃး တြႃးတႃႇတေဢွၵ်ႇပူၼ်ႉ ဢၼ်ႁဝ်းႁဵတ်းယူႇၽွင်းယၢမ်းမိူဝ်ႈလဵဝ်ၼႆႉ တႃႇတေၶဝ်ႈၼိပ်ႉပၢၼ်ႇ တႃႇတေပိၵ်ႉဢပႄႇသီႇၽုမ်ႇမိ ၶတ်းၸႂ်လႄႈ ႁႂ်ႈပိၵ်ႉမၼ်းပေႃးလႆႈ။ ပွင်ႇဝႃႈ ဢၼ်ႁဝ်းမႃးႁဵတ်းၵၢၼ်တြႃးယူႇမိူဝ်ႈလဵဝ်ၼႆႉ ၼင်ႇႁိုဝ်လႄႈ ဢပႄႇသီႇၽုမ်ႇမိ တေပိၵ်ႉပႅတ်ႈ ၼင်ႇႁိုဝ်လႄႈ ၽတူၼိပ်ႉပၢၼ်ႇၼႆႉ တေပိုတ်ႇ ၵူၺ်းၵႃႈ မၼ်းတေလႆႈၽၢၼ်ႇလွင်ႈတၢင်းတုၵ်ႉၶ ယၢပ်ႇၽိုတ်ႇၶၢၼ်ၸႂ် လွင်ႈတၢင်းဢၼ်တုၵ်ႉၶဝေႇတၼႃႇ တီႈမၼ်းထိုင်တူဝ်ထိုင်ၸႂ် တီႈမၼ်းပေႃႇၵိူတ်ႇၶိုၼ်ႈပဵၼ်ယူႇ ႁွင်ႉဝႃႈ တုၵ်ႉၶသဵတ်ႈၸႃႇၼႆႉ ႁဝ်းတေလႆႈႁဵၼ်းႁူႉယူႇၸွမ်းမၼ်းႁႂ်ႈလႆႈ။ ပေႃးဝႃႈၶႂ်ႈပူၼ်ႉတုၵ်ႉၶၼႆၵေႃႈ တေလႆႈႁူႉၸၵ်းတုၵ်ႉၶ၊ ပေႃးၶႂ်ႈပူၼ်ႉၸဵပ်းၼႆၵေႃႈ တေလႆႈႁူႉၸၵ်းၸဵပ်း၊ ပေႃးၵုမ်ႇၵႃႈပၢႆႈမၼ်းၵေႃႈ ဢမ်ႇပူၼ်ႉမၼ်းဢိတ်းပွၵ်ႈဢႃႈ ၸဵပ်းလႄႈတုၵ်ႉၶၼႆႉ။ ၵွပ်ႈပိူဝ်ႈၼၼ်ၼႆႉ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉၼႆႉ ႁဝ်းတေလႆႈႁူႉသဵတ်ႈၸႃႇတြႃး ဢၼ်မၢၼ်ႇမႅၼ်ႈသိုဝ်ႈၸႂ်ႈ။ လွင်ႈတၢင်းၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိမ်းယွတ်ႇပဵၼ်လူႉ တီႈမၼ်းပေႃႇၵိူတ်ႇၶိုၼ်ႈပဵၼ်ယူႇမိူဝ်ႈလဵဝ်ၼႆႉ ပဵၼ်တုၵ်ႉၶသဵတ်ႈၸႃႇ။ ၶႂ်ႈလႆႈယူႇႁႃႉ ဢမ်ႇၶႂ်ႈလႆႈ၊ ၶႂ်ႈပဵၼ်ယူႇႁႃႉ ဢမ်ႇၶႂ်ႈပဵၼ်၊ ၶႂ်ႈမီးႁႃႉ ဢမ်ႇၶႂ်ႈမီး ဢၼ်ၸဵပ်းယူႇမိူဝ်ႈလဵဝ်ၼႆႉ။ ၵွပ်ႈပိူဝ်ႈၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇၼႆႉ မၼ်းၶၢၼ်ၸႂ်ၵူႈၵေႃႉ။ ပေႃးမၼ်းၸဵပ်းမႃးၼႆ လုၵ်ႈႁၢႆလၢႆၵႂႃႇတၢင်းလႂ်ၵေႃႈဢမ်ႇႁူႉ၊ ၽူဝ်ႁၢႆလၢႆၵႂႃႇတၢင်းလႂ်ၵေႃႈဢမ်ႇႁူႉ၊ မေးႁၢႆလၢႆၵႂႃႇတၢင်းလႂ်ၵေႃႈဢမ်ႇႁူႉ၊ ႁေႃႁိူၼ်းၸိူၼ်းတင်ႈ ဢုၵ်ႉၸႃႇရတၼႃႇ ၸိူဝ်ႉၶိူဝ်းဝၢၼ်ႈမိူင်း ႁႆႈသူၼ်ၼႃးၼႆႉ ႁၢႆၵႂႃႇမူတ်း ဢမ်ႇမီး။ လိူဝ်သေၸဵပ်းၼႆႉ မၼ်းဢမ်ႇႁၢႆ။ ၸဵပ်းၼႆႉဢမ်ႇႁၢႆ၊ ပေႉယူႇႁိုင် ပေႉၼၢၼ်းၵႂႃႇၼႆႉ ယင်းပေႉၸဵပ်း ပေႃးတၢၼ်ႇၼႆႉတၢၼ်ႇၼိူဝ်ၼႆႉ။ ၵွပ်ႈပိူဝ်ႈၼၼ် မၼ်းၶႂ်ႈမွၵ်ႇၼႄဝႃႈ ဢၼ်တီႈႁၵ်ႉၼိူဝ်ပိူၼ်ႈ ၼႂ်းလေႃးၵလူင် ဢၼ်တူဝ်ၸဝ်ႈၵဝ်ႇႁၵ်ႉၼႃႇၼၼ်ႉ မၼ်းဢမ်ႇၸႂ်ႈၽႂ် ပဵၼ်တူဝ်ၸဝ်ႈၵဝ်ႇၼႆႉၵမ်းလဵဝ်ဢႃႈ။ လႆႈဝႃႈ ဢၼ်ႁၼ်ယူႇၸိူင်ႉၼႆၼႆႉ မၼ်းဢမ်ႇၸႂ်ႈဝႃႈ ႁၼ်လွၵ်ႇႁၼ်လၢႆ ႁၼ်ပႅတ်ႈလွၵ်ႇပႅတ်ႈလၢႆ၊ မၼ်းၶိုၼ်းႁၼ်တူဝ်ၸဝ်ႈၵဝ်ႇ ၸႂ်ၸဝ်ႈၵဝ်ႇ ႁၼ်ၽိူဝ်ႉၸဝ်ႈၵဝ်ႇ ႁၼ်ၽီၸဝ်ႈၵဝ်ႇၶိုၼ်းၼႃႇ၊ ႁၼ်ပဵၵ်ႉတႃႇၸဝ်ႈၵဝ်ႇၶိုၼ်းၼႃႇ၊ မၼ်းဢမ်ႇႁၼ်ပဵၵ်ႉတႃႇပိူၼ်ႈ ႁၼ်ၽီပိူၼ်ႈ။ ဢၼ်လီၵူဝ်ၼႃႇလိူဝ်ပိူၼ်ႈၼႆႉ ပဵၼ်တူဝ်ၸဝ်ႈၵဝ်ႇၼႆႉ လီၵူဝ်လီႁႄၼႃႇလိူဝ်ပိူၼ်ႈၼႆႉ။ ပေႃးႁူႉယဝ်ႉၵေႃႈ ဢေႃႈ ႁဵတ်းၸိူင်ႉႁိုဝ် သမ်ႉတေပူၼ်ႉၼေႃႈ၊ ဢၼ်ၸဵပ်း ဢၼ်တုၵ်ႉၶၶၢၼ်ၸႂ်ၼႆႉ တေလႆႈႁႃလွၵ်းလႂ်လၢႆးလႂ်ၼေႃႈ။ ပေႃးပဵၼ်ၼၼ်မႃးယဝ်ႉၼႆ မၼ်းၶဝ်ႈမႃးတွၼ်ႈၼႂ်း တတ်ႉသၼၵိၸ်ႉၸႃႇ။ ပေႃးႁဝ်းၼင်ႈလပ်းတႃၽႃႇဝၼႃႇၵေႃႈ ယုမ်ႇယမ်ဝႃႈ ႁဝ်းႁၼ်ၵၼ်ၵူႈၵေႃႉ ၶၢဝ်းယၢမ်းမိူဝ်ႈလဵဝ်တႄႉ။ ပေႃးႁၼ်ယဝ်ႉၼႆၵေႃႈ ၶႂ်ႈပူၼ်ႉၼႃႇ ဢမ်ႇၶႂ်ႈပူၼ်ႉ။ ၵူၺ်းၵႃႈ လွင်ႈတၢင်းၶႂ်ႈပူၼ်ႉၼႆႉ ယႃႇပေႁႃလၢႆးသွတ်ႇသႅတ်ႇ ယႃႇပေႁႃလၢႆးၸၢမ်ႇၽၢၼ်ႇ။ ဢၼ်ႁဝ်းၸၢမ်ႇၽၢၼ်ႇ ဢၼ်ႁဝ်းသွတ်ႇသႅတ်ႇ ဢၼ်ႁဝ်းႁႃလၢႆးၶႂ်ႈၽိုၼ်ႉ ၶႂ်ႈၼိုင် ၶႂ်ႈပၢႆႈၼႆႉ မၼ်းပဵၼ်လၢႆးသွတ်ႇသႅတ်ႇ ဢၼ်ၼၼ်ႉ မၼ်းပဵၼ်လၢႆးလိင်း လၢႆးဝွၵ်ႈ လၢႆးလိင်း ဢၼ်ၼၼ်ႉ ဢၼ်ၼၼ်ႉ မၼ်းဢမ်ႇၸႂ်ႈ။ တေလႆႈဢဝ်ၺၢၼ်ႇဢိူဝ်ႈ ဢဝ်တၢင်းဝူၼ်ႉဝၢင်းဢိူဝ်ႈ ဢဝ်တၢင်းဢၵျၢင်ႉဝၢင်းၼႆႉ ဢမ်ႇလႆႈ။ ဢၵျိၼ်ႉဢၵျၢင်ႉႁဝ်းႁဵတ်းၼၼ်ႉ ဢဝ်ဝၢင်းဢမ်ႇလႆႈ။ မၼ်းတေၸပ်း မၼ်းတေယၢမ်ႈပႅတ်ႈဢႃႈ။ တေလႆႈဢဝ်သင်ဝၢင်းၼႃႇ ဢဝ်လွင်ႈတၢင်းဝူၼ်ႉႁဝ်းဝၢင်း လွင်ႈတၢင်းမေႃဝႆႉဝၢင်းၸႂ်ဝၢင်း။ ၵွပ်ႈပိူဝ်ႈသင်ၸဵပ်းလႃႇၼႆ ၵွပ်ႈပိူဝ်ႈသင်ၶိုၼ်ႈၼႃႇ ၵွပ်ႈပိူဝ်ႈသင်ၵႅၼ်ႇၼႃႇ ၵွပ်ႈပိူဝ်ႈႁဝ်းႁၼ်ၽိတ်း ႁၼ်ၽိတ်းဝႃႈမီးႁူဝ် ႁၼ်ၽိတ်းဝႃႈမီးမိုဝ်း ႁၼ်ၽိတ်းဝႃႈမီးၶႃ ႁၼ်ၽိတ်းဝႃႈမီးတူဝ် ႁၼ်ၽိတ်းဝႃႈမီးၸႂ် ႁၼ်ၽိတ်းဝႃႈမီးၸဵပ်း ႁၼ်ၽိတ်းဝႃႈၶၼ်ႇထႃႇၼႆႉပဵၼ်ၶွင်ၵဝ်။ ဢၼ်ၼႆႉတၢင်းႁၼ်ၽိတ်း။ ပေႃးႁၼ်ၽိတ်းယဝ်ႉၵေႃႈ ဝူၼ်ႉၽိတ်းယဝ်ႉၼႃႇ ႁႃလၢႆးသွတ်ႇသႅတ်ႇ ႁႃလၢႆးၸၢမ်ႇၽၢၼ်ႇ ႁႃလၢႆးဝွၵ်ႈလိင်းယဝ်ႉၼႃႇ။ ၵမ်းၵေႃႈၼိုင်ဢႆႈ ၵမ်းၵေႃႈၽိုၼ်ႉဢႆႈ ၵမ်းၵေႃႈၶၢႆႉ ၵမ်းၵေႃႈငဵင်ႇၵႂႃႇငဵင်ႇမႃး ၵမ်းၵေႃႈသၢႆႉ ၵမ်းၵေႃႈၶႂႃ ႁႃၵူႈၸိူဝ်ႉၵူႈလွင်ႈဢႃႈလူး။ တၢင်းႁၼ်ၽိတ်းဝူၼ်ႉၽိတ်းၼႆႉ ဢေႃႈ တီႈတႄႉၼႆႉ ပဵၼ်ဢၼ်ၼႆႉလူးၼႆႉ။ ဢၼ်ႁဵတ်းႁႂ်ႈႁဝ်းလႆႈၸဵပ်း လႆႈၵူၼ်ႈ လႆႈၶိုၼ်ႈ ႁဵတ်းႁႂ်ႈႁဝ်းလႆႈထဝ်ႈ လႆႈပဵၼ် လႆႈတၢႆၼႆႉ တေလႆႈႁဵတ်းႁိုဝ်လႃႇ၊ တေလႆႈဢဝ်မၵ်ႉၵသဵတ်ႈၸႃႇ။ မၵ်ႉၵသဵတ်ႈၸႃႇၼႆႉ ပဵၼ်သင်ၼႆ ပဵၼ်ဢၼတ်ႉတ။ သမုတယသဵတ်ႈၸႃႇၼႆႉ ပဵၼ်သင်၊ ပဵၼ်ဢတ်ႉတ။ ဢတ်ႉတဝႃႈပဵၼ်ၵဝ် ၵဝ်ပဵၼ်၊ ဢတ်ႉတဝႃႈပဵၼ်ႁူဝ်ၵဝ် ၶႃၵဝ် ပဵၼ်မိုဝ်းၵဝ် တူဝ်ၵဝ် ပဵၼ်ၸႂ်ၵဝ် ပဵၼ်ၸဵပ်းၵဝ်၊ ၵဝ်ပဵၼ်ႁူဝ် ၵဝ်ပဵၼ်ၶႃ ၵဝ်ပဵၼ်မိုဝ်း ၵဝ်ပဵၼ်တူဝ် ၵဝ်ပဵၼ်ၸႂ် ၵဝ်ပဵၼ်ၸဵပ်း။ မႃႇၼသမ်ႉဝႃႈ မီးႁူဝ်ၵဝ် မီးမိုဝ်းၵဝ် မီးတူဝ်ၵဝ် မီးၸႂ်ၵဝ် မီးၸဵပ်းၵဝ်၊ ၵဝ်မီးႁူဝ် ၵဝ်မီးၶႃ ၵဝ်မီးမိုဝ်း ၵဝ်မီးတူဝ် ၵဝ်မီးၸႂ် ၵဝ်မီးၸဵပ်း။ ဢၼ်ၼႆႉမႃႇၼ။ လေႃးၽသမ်ႉ ၶႂ်ႈလႆႈဢၼ်ပဵၼ်ၵဝ် ၵဝ်ပဵၼ်၊ ၶႂ်ႈလႆႈဢၼ်မီးၵဝ် ၵဝ်မီး။ ဢၼ်ၶႂ်ႈလႆႈတႄႉ မၼ်းၶႂ်ႈၽိုၼ်ႉၼၼ်ႉၼႃႇ၊ မၼ်းၶႂ်ႈၶၢမ်ႇၼၼ်ႉၼႃႇ၊ ဢၼ်ၼၼ်ႉၼႃႇ ပွင်ႇဝႃႈ ၶႂ်ႈလႆႈဝႃႈၼၼ်။ ပေႃးမၼ်းယင်းတိုၵ်ႉၶႂ်ႈၽိုၼ်ႉ ၶႂ်ႈၼိုင်ယူႇၼႆႉ မၼ်းတိုၵ်ႉသေလၢႆယူႇဝႃႈၼၼ်၊ ၶႂ်ႈလႆႈယူႇဝႃႈ။ ပေႃးၶႂ်ႈၽိုၼ်ႉၶႃၵေႃႈ ယင်းၶႂ်ႈမီးၶႃဝႃႈၼၼ်၊ ၶႂ်ႈၽိုၼ်ႉၵူၼ်ႈၵေႃႈ တိုၵ်ႉမီးၵူၼ်ႈ၊ ၶႂ်ႈၽိုၼ်ႉႁူဝ် ၶႂ်ႈမီးႁူဝ်ဝႃႈၼၼ်၊ ၶႂ်ႈၽိုၼ်ႉၸႂ် ၶႂ်ႈမီးၸႂ်ဝႃႈ၊ ၶႂ်ႈၽိုၼ်ႉၸဵပ်းၵေႃႈ ၶႂ်ႈမီးၸဵပ်းဝႃႈၼၼ်။ ဢၼ်ၶႂ်ႈမီးၼႆႉ ပွင်ႇဝႃႈ ၶႂ်ႈၽိုၼ်ႉဝႃႈ၊ လေႃးၽၼၼ်ႉ ၶႂ်ႈၽိုၼ်ႉဝႃႈ။ ပေႃးပဵၼ်ၼၼ်မႃးၼႆ လႆႈႁဵတ်းႁိုဝ်လႃႇ၊ တေလႆႈဢဝ်မၵ်ႉၵသဵတ်ႈၸႃႇ။ မၵ်ႉၵသဵတ်ႈၸႃႇၼႆႉ ပဵၼ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ တၢင်းႁၼ်မၢၼ်ႇမႅၼ်ႈ။ ႁၼ်ဝႃႈ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း။ ႁၼ်ဝႃႈ ႁူဝ်ဢမ်ႇမီး မိုဝ်းဢမ်ႇမီး ၶႃဢမ်ႇမီး တူဝ်ဢမ်ႇမီး ၸႂ်ဢမ်ႇမီး ၸဵပ်းဢမ်ႇမီး။ ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ၸႂ်ႈၼႆဝႃႇ။ ဢလေႃးၽသမ်ႉ ပဵၼ်ႁိုဝ်လႃႇ။ ဢမ်ႇၽိုၼ်ႉ ဢမ်ႇၼိုင် ဢမ်ႇတူင်ႉ ဢမ်ႇၶၢႆႉ ဢမ်ႇယၢႆႈ ဢမ်ႇပိုတ်ႇတႃ မိုၼ်းတႃ ဢမ်ႇမွင်းၶိင်ႇ မွင်းၶၢဝ်း မွင်းယၢမ်း။ တၢႆပဵၼ်တၢႆ၊ ဢတ်ႉတတၢႆပဵၼ်ဢရိယႃႇ၊ ၵူၼ်းတၢႆပဵၼ်တေႇဝတႃႇ၊ ၽႂ်တၢႆၵေႃႈဢမ်ႇသုမ်း။ ႁဵတ်းၸိူင်ႉၼႆဝႃႇ။ တၢင်းႁၼ်မၢၼ်ႇမႅၼ်ႈလႄႈ ဝူၼ်ႉမၢၼ်ႇမႅၼ်ႈၼႆႉ ႁွင်ႉဝႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ။ ႁဵတ်းၸိူင်ႉၼႆလႄႈ ၵွၵ်းဢွၵ်ႇ။ ပေႃးႁဵတ်းၸိူင်ႉၼႆ ၵွၵ်းဢွၵ်ႇၼႆႉ ပိူၼ်ႈႁွင်ႉဝႃႈၸိူင်ႉႁိုဝ်ၼႆ ပႁႃႇၼၵိတ်ႉၸ ဝႃႈၼၼ်။ ၶႃၸဵပ်း ၶႃဢမ်ႇမီး၊ ၸဵပ်းၼႆႉ ဢမ်ႇဝႃႈလႆႈ ဢၼတ်ႉတ။ ၶႃၶိုၼ်ႈ ၶႃဢမ်ႇမီး၊ ၶိုၼ်ႈပဵၼ်တုၵ်ႉၶ ဢမ်ႇဝႃႈလႆႈ ဢၼတ်ႉတ။ ၵူၼ်ႈၸဵပ်း ၵူၼ်ႈဢမ်ႇမီး၊ ၸဵပ်းၼႆႉပဵၼ်တုၵ်ႉၶ ဢမ်ႇဝႃႈလႆႈ ဢၼတ်ႉတ။ ၸႂ်ၼႆႉ တေပုတ်းတေၶၢတ်ႇယဝ်ႉဝႃႈ၊ တေၵွႆယဝ်ႉဝႃႈ၊ တေတၢႆယဝ်ႉဝႃႈ၊ တၢႆၵေႃႈ ပွႆႇမၼ်းတၢႆ၊ ဢမ်ႇမီးၸႂ်လူး ဢၼတ်ႉတ။ ၸဵပ်းၼႆႉပဵၼ်ၵဝ်၊ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၵဝ်ၼႆႉပဵၼ်ၸဵပ်း၊ ၵဝ်ၼႆႉၵေႃႈ မၼ်းဢမ်ႇမီး ဢၼတ်ႉတ။ ၼႆႉႁွင်ႉဝႃႈ ပဵၼ်ပႁႃႇၼၵိတ်ႉၸၼၼ်ႉ။ ပေႃးဢတ်ႉတတူၵ်းၵႂႃႇယဝ်ႉၼႆၸိုင် ဝိၸိၵိတ်ႉသႃႇၼၼ်ႉၵေႃႈ တူၵ်းဢႃႈ။ ပေႃးဢတ်ႉတၸႂ် ဢတ်ႉတတူဝ်ၼႆႉ တူၵ်းယဝ်ႉၼႆၵေႃႈ ဝေႇတၼႃႇ ဢၼ်မၼ်းၸဵပ်းၵူၼ်ႈၶိုင်မွႆႈၵႅၼ်ႇၼႆႉၵေႃႈ ႁၢႆပႅတ်ႈ။ ပေႃးၸဵပ်းၵႅၼ်ႇ မွႆႈၵႅၼ်ႇႁၢႆယဝ်ႉၼႆၵေႃႈ ယုၵ်ႉဢၼ်ဝႃႈၼၼ်ႉ ဢၼ်ၸႂ်ဢၼ်ႁပ်ႉႁူႉၼၼ်ႉၵေႃႈ ၵိုတ်းပႅတ်ႈဢႃႈ ၶၢတ်ႇပႅတ်ႈဢႃႈ။ ပေႃးၶၢတ်ႇပႅတ်ႈယဝ်ႉၵေႃႈ တိုၼ်ႇမႃးၶိုၼ်းၼႆၵေႃႈ ပဵၼ်ၵေႃႉမႂ်ႇဢႃႈ မိူၼ်ၵူၼ်းၵဝ်ႇဢႃႈ။ ၵိူတ်ႇမႂ်ႇၶိုၼ်းယဝ်ႉ တၢႆယဝ်ႉ ၵိူတ်ႇမႂ်ႇယဝ်ႉၼၼ်ႉ ထႅမ်ဢဝ် ပေႃးၼၼ်တႄႉ ဢပႄႇသီႇၽုမ်ႇမိတႄႉ ပိၵ်ႉပႅတ်ႈယဝ်ႉ ပဵၼ်ၵေႃႉဢၼ်ၵႂႃႇတၢင်းၼႃႈ ဢမ်ႇပွၵ်ႈၶိုၼ်းတၢင်းလင်ယဝ်ႉၼၼ်ႉ ၵႂႃႇပႅဝ်မူၼ်ႈသိူဝ်း ၶႂ်ႈႁဵတ်းတြႃးထႅင်ႈၼႆၵေႃႈ ဢမ်ႇပဵၼ်သင်ယဝ်ႉဢႃႈ။ ပေႃးပဵၼ်ၸိူင်ႉၼၼ်မႃး ၵူၺ်းၵႃႈ ပေႃးမၼ်းယၢမ်ႈလႆႈ မၼ်းၶႂ်ႈႁဵတ်းတိၵ်းတိၵ်းၼၼ်ႉၼႃႇ မၼ်းႁူႉဢရသႃႇမၼ်းယဝ်ႉလူး။ မၼ်းမိူၼ်ႁိုဝ်ၼႆ မၼ်းမိူၼ်ၼင်ႇဝူဝ်းဝႃႈ မိူၼ်ၼင်ႇဝူဝ်းၵႂၢႆးၼၼ်ႉဝႃႈ ဢဝ်ၵိူဝ်သႂ်ႇပၼ်မၼ်းၵိၼ်ဝႃႈ။ ပေႃးဢွႆႇယိူဝ်ႈဢွႆႇယႃႈမၼ်းမိူဝ်ႈလႂ် ဢဝ်ၵိူဝ်သႂ်ႇတိၵ်းတိၵ်းဝႃႈ။ ပေႃးမၼ်းလႆႈၵိၼ်ယဝ်ႉတႄႉ မၼ်းဢမ်ႇၽၢတ်ႇယဝ်ႉဝႃႈ ဢမ်ႇၵႂႃႇတၢင်းလႂ်ယဝ်ႉဝႃႈ မၼ်းၶႂ်ႈႁဵတ်းတိၵ်းတိၵ်း ၶႂ်ႈၵိၼ်တိၵ်းတိၵ်းဝႃႈ။ မိူၼ်ၼၼ်ၼင်ႇၵဝ်ႇဝႃႈ ပေႃးလႆႈထူပ်းလႆႈၺႃးၵေႃႈ မၼ်းတိုၼ်းဢမ်ႇၶၢမ်ႇလႆႈ တိုၼ်းၶႂ်ႈႁဵတ်းတိၵ်းတိၵ်းဝႃႈ။ ၼႆႉၵေႃႈ ႁႂ်ႈမၼ်းပေႃးလႆႈ တီႈသုင်သုတ်းမၼ်းၼႃႇ တီႈၵေႇသုတ်းတႄႉ ႁဝ်းဢမ်ႇႁတ်းလၢတ်ႈဢႃႈ။ ပေႃးမၼ်းပဵၼ်ၼၼ်မႃးၵေႃႈ သၵ်ႉသႃႇ ပျေႃႇဝႃႈ ယူႇၼႂ်းသုၵတိ ဢၵုသူဝ်ႇ ဢၼ်ဝႃႈၼၼ်ႉ ၵၢမ်ႇလမ်ၼႆႉ သုတ်းသဵင်ႈယဝ်ႉ ဢမ်ႇမီးယဝ်ႉ။ တႃႇတေၵႂႃႇတူၵ်းၶိုၼ်း ဢပႄႇသီႇၽုမ်ႇမိ လိူဝ်သေတီႈလႆႈၸၢမ်ႇပူၺ်ႈ ပဵၼ်ၶုၼ်ၽီၼၢင်းၽီပုၼ်ႉၼႃႇ။ ပေႃးတၢႆၵေႃႈ ၵႂႃႇႁဵတ်းၵေႃႉ ၼၢင်းဝိသႃၶႃႇၶဝ် ၵႂႃႇႁဵတ်းၵေႃႉ ၵေႃႉဢၼႃႇထပိၼ်ႇ ၶုၼ်ႁေႃၶမ်းပိမ်ႇပိသႃႇရၶဝ် ႁဵတ်းၵေႃႈ ၵူၼ်းမိူင်းဢၼ်ၼႂ်းမိူင်းသႃႇဝတ်ႉထီႇၶဝ်ၼၼ်ႉ ပေႃးတဵမ်ပိၵ်ႉၵႂႃႇသဵင်ႈဢႃႈ ၼႂ်းမိူင်းထီႇၼႆႉ ပေႃးတေမႃးဢၢၼ်ႇၼပ်ႉၶပ်ႉမိူဝ်ႈလဵဝ်ၼႆႉ ၶဝ်ၵေႃႈယူႇၼႂ်းမိူင်းၽီ ၶဝ်ဝႃႈ ၸၼ်ႉ ၸတုမႁႃႇရႃႇၸိၵၼၼ်ႉၵေႃႈ 1 ဝၼ်းၶဝ်ၼႆႉ 50 ပီၼႃႇ မိူင်းႁဝ်း 10 ဝၼ်းၶဝ်ၵေႃႈ 500 ပီ ပေႃးလိူၼ်ၼိုင်ႈၵေႃႈ 1500 ယင်းပႆႇထိုင် 2 လိူၼ်ၼႃႇၼၼ်ႉ ပေႃးတေဢဝ်မိူင်းၶဝ်ဝႃႈၼႆ မိူင်းၽီၼၼ်ႉ မိူင်းႁဝ်းပေႃးပဵၼ်ၶိုၼ်ႈယဝ်ႉလႃႇ 2000 ပၢႆယဝ်ႉလူး။ ၶဝ်ၵေႃႈယူႇတီႈပုၼ်ႉ ယင်းပႆႇထိုင် 2 လိူၼ်ၼႃႇ။ ပေႃးမိူင်းတႃႇဝတိင်ႇသႃႇၼႆႉ ယင်းတိုၵ်ႉထိုင်လိူၼ်ၼိုင်ႈၵူၺ်းၼႃႇ။ ပေႃးယႃႇမႃႇၼႆႉ ၶိုင်ႈလိူၼ်ၵူၺ်းလူး။ ပေႃးတုသိတႃႇၼႆႉ ယင်းဢမ်ႇထိုင်ၶိုင်ႈလိူၼ်ၼႃႇ။ တေႃႇတႄႉလၢႆဝၼ်းၵူၺ်းလူး။ ၵွပ်ႈၼၼ်ၼႃႇ ႁဝ်းတေလႆႈၵႂႃႇၸၢမ်ပွႆးဢႃႈ။ ပေႃးပဵၼ်ၶုၼ်ၽီၼႆၵေႃႈ မီးၼၢင်းၽီဝႅတ်ႉလွမ်ႉဝႆႉ 500။ ပေႃးၵူၼ်းၸၢႆးၶွင်ၶဝ်ၶႂ်ႈလႆႈ ၼႆၵေႃႈၵႂႃႇ ၶတ်းၸႂ်ႁဵတ်းၵၢၼ်ၵႂႃႇ တေလႆႈၵႂႃႇၸၢမ်ပွႆးၼႂ်းမိူင်းၽီဢႃႈ။ ၵေႃႈပဵၼ်ၼၢင်းၽီၶုၼ်ၽီၼၼ်ႉၼႃႇၼေႃႈ။ ႁဝ်းဢမ်ႇပွၵ်ႈၶိုၼ်းမႃးတႄႇပတိသၼ်ႇထိ ၼႂ်းမိူင်းၶူင်းၵၢင် ဢမ်ႇပွၵ်ႈမႃးတႄႇပတိသၼ်ႇထိ ဢပႄႇသီႇၽုမ်ႇမိဢႃႈ ပဵၼ်ၵေႃႉၶိုၼ်ႈၵႂႃႇတၢင်းၼႃႈတိၵ်းတိၵ်းဢႃႈ။ ႁွတ်ႈထိုင်မိူင်းၽီ တေႃႇထိုင်မိူင်းသၢင် ဢဝ်ၼိပ်ႉပၢၼ်ႇဢႃႈ ၸဵတ်းၸၢတ်ႈၵေႃႈဢဝ်ၼိပ်ႉပၢၼ်ႇ။ ၼႆၵေႃႈ လႆႈဝႃႈမၼ်းပဵၼ်ဢၼ်ၶိုၵ်ႉတွၼ်း ဢၼ်ႁဝ်းဝႃႈထုၵ်ႇလီလႆႈ ထုၵ်ႇလီၶတ်းၸႂ်ႁဵတ်းႁႂ်ႈမၼ်းပေႃးလႆႈ ပေႃးထိုင် ပေႃးႁွတ်ႈ။ ၵွပ်ႈၼၼ်လႄႈ ႁဝ်းႁဵတ်းၵၢၼ်ဢၼ်လႂ်ၼႆၵေႃႈ ႁႂ်ႈႁဝ်းပေႃးပွင်ႇၸႅင်ႈလႅင်းၸႂ်ၵၢၼ်ဢၼ်ၼၼ်ႉ ၵၢၼ်ဢၼ်ႁဝ်းႁဵတ်းယူႇၽွင်းယၢမ်းမိူဝ်ႈလဵဝ်ၼႆႉ ၼင်ႇႁိုဝ်လႄႈ ဢတ်ႉတၼၼ်ႉ မၼ်းတေတူၵ်း ၼင်ႇႁိုဝ်လႄႈ ၵဝ်ၼႆႉ မၼ်းတေႁၢႆပႅတ်ႈ။ ဢၼ်ၵဝ်ႁၵ်ႉတူဝ်ၵူဝ်တၢႆၼႃႇၼႆႉ ဢၼ်ႁၵ်ႉတူဝ်ႁၵ်ႉၸႂ်ႁၵ်ႉၸဵပ်းၼႃႇ ဢၼ်ႁၵ်ႉၶၼ်ႇထႃႇႁႃႈပိူင်ၼႃႇၼႆႉ ၸုၼ်ႉၵမ်းၼိုင်ႈ ယႃႇပေၸွမ်းၸႂ်မၼ်း သၢၼ်ၶတ်းမၼ်းတူၺ်း ၶတ်းမၼ်းတူၺ်း။ ႁဝ်းၸွမ်းၸႂ်မၼ်းမႃးၼမ်ၼႃႇဝႃႈ။ မၼ်းသင်ႇလုၵ်ႉၵေႃႈလုၵ်ႉ သင်ႇၼင်ႈၵေႃႈၼင်ႈ သင်ႇၵိၼ်ၵေႃႈၵိၼ် သင်ႇၼွၼ်းၵေႃႈၼွၼ်း သင်ႇၵႂႃႇၵေႃႈၵႂႃႇ သင်ႇၽိုၼ်ႉၵေႃႈၽိုၼ်ႉ ႁဵတ်းၸွမ်းမၼ်းယူႇသေႇသေႇ ႁဵတ်းၸွမ်းပေႃႈလဵင်ႉမႄႈလဵင်ႉယူႇတိၵ်းတိၵ်း။ ႁဝ်းတိုၵ်ႉပဵၼ်လုၵ်ႈၸၢင်ႈမၼ်းယူႇ။ ပေႃႈလဵင်ႉဢတ်ႉတမႃႇၼလႄႈ မႄႈလဵင်ႉၽြႃးလေႃးၽၼၼ်ႉၼႃႇ ႁဝ်းပဵၼ်လုၵ်ႈၼွင်ႉမၼ်းယူႇတိၵ်းတိၵ်းၼႃႇ မၼ်းသမ်ႉပဵၼ်ပေႃႈလဵင်ႉမႄႈလဵင်ႉႁဝ်းၼႃႇ။ ၵေႃႈၼႆ ႁဝ်းမႃးၶတ်းမၼ်းတူၺ်း ယႃႇပေၸွမ်းဢတ်ႉတမႃႇၼ ယႃႇပေၸွမ်းလေႃးၽတူၺ်း မၼ်းတေပဵၼ်ၸိူင်ႉႁိုဝ်မႃး။ ပေႃးႁဵတ်းၵေႃႈ ႁဝ်းၵေႃႈတေလွတ်ႈလႅဝ်းဢႃႈ။ ႁဝ်းတေႁွင်ႉဢိသရ လွတ်ႈလႅဝ်း ဢမ်ႇပဵၼ်လုၵ်ႈၼွင်ႉတပႄးၽႂ်ဢႃႈ။ ႁဝ်းထၢင်ႇႁၢင်ႈလႆႈၵႂႃႇ ထၢင်ႇထၢင်ႇႁၢင်ႈႁၢင်ႈ ႁဵတ်းသင်ၵေႃႈ ထၢင်ႇႁၢင်ႈလႆႈ ႁဵတ်းလီလီဢႃႈ လွတ်ႈလႅဝ်းၵွၼ်းၶေႃလီလီဢႃႈ။ ၵွပ်ႈပိူဝ်ႈၼၼ်ၼႆလႄႈ ၼႆၵေႃႈ ႁႂ်ႈႁဝ်း ပေႃးဝူၼ်ႉထတ်းသၢင်တူၺ်း ၼႂ်းတူဝ်ၼႂ်းၸႂ် တီႈမၼ်းပဵၼ်ယူႇ မီးယူႇၼၼ်ႉ ထမ်းမီးၼႆၵေႃႈ ႁဝ်းပေႃးႁၼ်၊ ထမ်းၸႂ်ၼႆၵေႃႈ ႁဝ်းပေႃးႁူႉ၊ တြႃးမီးၼႆၵေႃႈ ႁႂ်ႈပေႃးႁၼ်၊ တြႃးၸႂ်ၼႆၵေႃႈ ႁႂ်ႈႁဝ်းပေႃးႁူႉ။ ထမ်းတြႃးမီးၼႆႉ ပဵၼ်သင်ပဵၼ်တုၵ်ႉၶ၊ ထမ်းတြႃးၸႂ်ၼႆႉ ပဵၼ်သင် တုၵ်ႉၶၼႆႉ ဢမ်ႇၸႂ်ႈၵဝ် ဢၼတ်ႉတ။ ထမ်းမီးၼႆႉ ပဵၼ်သင်ပဵၼ်ၸဵပ်း၊ ထမ်းၸႂ်ၼႆႉ ပဵၼ်သင် ႁူႉဝႃႈၸဵပ်းၼႆႉ ပဵၼ်ဢၼတ်ႉတ။ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ၶႃၵဝ်၊ ဢမ်ႇၸႂ်ႈမိုဝ်းၵဝ် တူဝ်ၵဝ်၊ ဢမ်ႇၸႂ်ႈၸႂ်ၵဝ်၊ ဢမ်ႇၸႂ်ႈၸဵပ်းၵဝ်။ ထမ်းၸႂ်ႁူႉဝႃႈ မၼ်းပဵၼ်ဢၼတ်ႉတ။ ထမ်းမီးႁၼ်ဝႃႈ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉ။ ထမ်းၸႂ်ႁူႉ ဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉၼႆႉ ပဵၼ်ဢၼတ်ႉတ။ ၼႆၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းပူၼ်ႉ ယႃႇပေဝႃႈထိူင်းပူၼ်ႉ။ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ ႁဝ်းႁၼ်ၼၼ်ႉႁိုင် ပေႃးၽဵင်ႇပဵင်းၵၼ်ၵႂႃႇ ဝူၼ်ႉတေႃႇထိုင်ၸဵပ်း ပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃးတီႈယူႇတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႈယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႈယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼံ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽေႇၸၵုၸၸဝ်ႈၵွၼ်ႇ။ ဢရိယႃႇၸၵုၸၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼႃႇ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႃႇပႄႉ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။